ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ထမ်းတႄႉမီးသီႇပိူင် ႁေႃးဝႆႉမိူဝ်ႈဝၼ်းထီႉ 1 လိူၼ်ၾႅပ်ႉဝႃႇရီႇ ပီပုတ်ႉထသႃႇသၼႃႇ 2567 ဝႃႇ ပီၶရိတ်ႉ 2024 ႁေႃးဝႆႉတီႈဝတ်ႉဢၼတ်ႉတ ဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယွၼ်ႇယၢၼ်း။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတူဝ်ၼၼ်ႉၼႆၵေႃႈ ႁႂ်ႈႁဝ်းတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်ၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ။ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸိူင်ႉသင်လႆႈၼႆ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မီးဢၼ်လႂ်ၽွင်ႈ တီႈဝႃႈပဵၼ်ႁဝ်း မီးႁဝ်း တီႈဝႃႈႁဝ်းဝႃႈ ဢုပ်ႉပိူင်ႇၽွင်းငမ်းလႆႈၼၼ်ႉ ၸင်ႇဝႃႈ တေႃႈၼင်ႇလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢၼ်မၼ်းႁၼ် မၼ်းတိတ်းၸပ်းၵပ်းႁဝ်းမႃးယူႇ ပီယၢဝ်းၶၢဝ်းႁိုင်ၼႆႉ ဢဝ်တင်ႈတႄႇႁဝ်းႁူႉၵႂၢမ်းမႃး တင်ႈတႄႇမႃးတႄႇပတိသၼ်ႇထိ တင်ႈတႄႇတူင်ႉၼိုင်မႃးၼႂ်းတွင်ႉၼၼ်ႉ တေႃႇထိုင်မိူဝ်ႈလဵဝ်ဢႃႈ မၼ်းၵေႃႈႁဵတ်းၵၢၼ်မၼ်းယူႇသေႇသေႇ ၶဝ်ႈဢွၵ်ႇ ၶဝ်ႈဢွၵ်ႇ ဢွၵ်ႇၶဝ်ႈသေႇသေႇ။ ပေႃးဝႃႈယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇယူႇၼႆ ယင်းပႆႇတၢႆလိူဝ် မိူဝ်ႈလဵဝ်တႄႉ။ ပေႃးမၼ်းမီးမႃးၵေႃႈတၢႆဢႃႈ။ ၸင်ႇဝႃႈ ၶဝ်ႈယဝ်ႉၼႆ ဢမ်ႇဢွၵ်ႇၶိုၼ်းၵေႃႈတၢႆ၊ ဢွၵ်ႇယဝ်ႉၼႆ ဢမ်ႇၶဝ်ႈၶိုၼ်းၼႆၵေႃႈတၢႆ၊ ပွင်းယဝ်ႉၼႆ မၼ်းဢမ်ႇဝႅပ်ႈၶိုၼ်းၼႆၵေႃႈတၢႆ၊ ဝႅပ်ႈယဝ်ႉၼႆ မၼ်းဢမ်ႇပွင်းၶိုၼ်းၼႆၵေႃႈတၢႆ။ ပေႃးတၢႆယဝ်ႉၵေႃႈၵိူတ်ႇ၊ ပေႃးၵိူတ်ႇယဝ်ႉၵေႃႈတၢႆၼႆ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ ၸင်ႇဝႃႈ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ပေႃးတေဢဝ်ၵႂၢမ်းႁၢင်ႈလီဝႃႈၼႆ ႁႂ်ႈပဵၼ်လူႉ၊ ပေႃးတေဢဝ်ၵႂၢမ်းႁၢင်ႈၸႃႉဝႃႈၼႆ ႁႂ်ႈၵိူတ်ႇတၢႆၼႆ။ တီႈတႄႉမၼ်းၼႆႉ မၼ်းလုၵ်ႉမႃးတီႈလဵဝ်ၵၼ်၊ ၵိူတ်ႇပဵၼ် ယဝ်ႉၵေႃႈလူႉတၢႆ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼႃႇၼႆ မၼ်းပဵၼ်ဢၼတ်ႉတ။ ဝူၼ်ႉတူၺ်းလီလီဢႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ဢၼ်ဝႃႈမၼ်းဢမ်ႇၸႂ်ႈတူဝ်ႁဝ်းၼၼ်ႉ ပဵၼ်ႁိုဝ် ဢမ်ႇပဵၼ်ႁိုဝ်၊ ၸႂ်ႈႁိုဝ် ဢမ်ႇၸႂ်ႈႁိုဝ်၊ မၢၼ်ႇႁိုဝ် ဢမ်ႇမၢၼ်ႇႁိုဝ် တေႃႇထိုင်ႁဝ်းပေႃးတႅပ်းတတ်းဝႃႈ ၸွင်ႇဝႃႈႁဝ်းဝူၼ်ႉထတ်းတူၺ်းဢၼ်လႂ်ၵေႃႈ ဢၼ်ဝႃႈမၼ်းပဵၼ်တြႃးၼႆႉ မၼ်းဢမ်ႇမီးဢႃႈ။ ႁဝ်းလူဝ်ႇဢဝ်မႃးဝူၼ်ႉၼႆ၊ လူဝ်ႇဢဝ်မႃးႁဵတ်းၵၢၼ်ၼႆ။ ဝူၼ်ႉလွင်ႈဝႃႈမၼ်းဢမ်ႇၸႂ်ႈတူဝ်ႁဝ်းၼႆၵေႃႈ မၼ်းၵေႃႈပဵၼ်တြႃး။ ၵူၺ်းၵႃႈ တီႈလႂ်မၼ်းတုမ်ႉတိူဝ်ႉႁႅင်း တီႈလႂ်မၼ်းၼႃႇႁႅင်းၼႆၼႃႇ ဢဝ်တီႈၼၼ်ႈ ၸုၼ်ႉတီႈၼၼ်ႈႁႂ်ႈလႆႈ။ ပေႃးမၼ်းယိုတ်းယပ်းၵပ်းတူဝ်ႁႅင်းၼႆၵေႃႈ ၸုၼ်ႉတူဝ်ႁႂ်ႈလႆႈ။ ၵွပ်ႈပိူဝ်ႈမၼ်းလဵၼ်ႈလႄႇယူႇၼႂ်းတူဝ်ၼၼ်ႉၼႃႇ။ ပေႃးဝႃႈမၼ်းမႃးတီႈလွင်ႈၸႂ်ႁႅင်းၼႆၵေႃႈ ၸုၼ်ႉတီႈၸႂ်ႁႂ်ႈလႆႈ။ ပေႃးဝႃႈမၼ်းမႃးတီႈလွင်ႈၸဵပ်းႁႅင်းၼႆၵေႃႈ ၸုၼ်ႉၸဵပ်းႁႂ်ႈလႆႈ။ ၸုတ်ႉဢၼ်လႂ်သေၵေႃႈယဝ်ႉယႃႇ၊ ဢၼ်လႂ်တီႈမၼ်းႁႅင်းၼႃႇၼႆၵေႃႈ ဢဝ်ၼၼ်ႉ။ ၸွင်ႇဝႃႈ ဢၼ်ပဵၼ်တြႃးၼႆႉ မၼ်းဢမ်ႇမီးဢႃႈ။ မၼ်းၼိမ်ယူႇၵေႃႈ ပဵၼ်တြႃး၊ မၼ်းပိဝ်ယူႇၵေႃႈ ၶႅၼ်းပဵၼ်တြႃး။ ဢၼ်တီႈမၼ်းၽူင်ႉၽူင်ႉပိဝ်ပိဝ်ၼၼ်ႉ ႁႂ်ႈႁူႉႁၼ်တၼ်းၸွမ်း ၸႂ်တီႈမၼ်းၽူင်ႉၽူင်ႉပိဝ်ပိဝ်။ မၼ်းဝူၼ်ႉတၢင်းလင်ၵေႃႈ ႁူႉဝႃႈမၼ်းဝူၼ်ႉတၢင်းလင်၊ မၼ်းဝူၼ်ႉတၢင်းၼႃႈၼႆၵေႃႈ ႁူႉဝႃႈမၼ်းဝူၼ်ႉတၢင်းၼႃႈ။ ဢၼ်တီႈမၼ်းဝူၼ်ႉသင်လႃးလႃးၼႆၵေႃႈ ႁူႉဝႃႈမၼ်းဝူၼ်ႉသင်လႃးလႃး။ တီႈဢၼ်မၼ်းၽူင်ႉပိဝ်တၢင်းလင်ၵူၼ်းမႃးၼၼ်ႉၼႆ မိူၼ်ၼင်ႇ ၵူၼ်းတၢႆ မၼ်းဢမ်ႇဢဝ်ၶိုၼ်းလႆႈယဝ်ႉ တၢင်းလင်ပူၼ်ႉမႃးၼၼ်ႉ။ ဢၼ်မၼ်းဝူၼ်ႉတၢင်းၼႃႈၼၼ်ႉၼႆ မိူၼ်ၼင်ႇၵူၼ်းၼွၼ်းလပ်း၊ ဢၼ်ဝူၼ်ႉသင်လႃးလႃးၼၼ်ႉၼႆ သမ်ႉမိူၼ်ၼင်ႇၵူၼ်းတႃမွတ်ႇ။ တီႈဢၼ်မၼ်းၽူင်ႉၽူင်ႉပိဝ်ပိဝ် ၵႃႈဝႃႈၵႃႈပဵၼ်ၼႆႉ ယွၼ်ႉပိူဝ်ႈသင်။ ယွၼ်ႉပိူဝ်ႈဝႃႈ ၸႂ်ဢၼ်တီႈႁဝ်းထၢင်ႇဝႃႈပဵၼ်ၸႂ်ႁဝ်း ဢၼ်ဝႃႈၼၼ်ႉၼႆ တီႈတႄႉၵေႃႈ မၼ်းဢမ်ႇၸႂ်ႈ။ ၸွင်ႇဝႃႈလွင်ႈၸႂ်ၵေႃႈယဝ်ႉ မၼ်းၶႂ်ႈဝူၼ်ႉၸိူင်ႉဝူၼ်ႉ ၶႂ်ႈၽူင်ႉၶႂ်ႈၽူင်ႉ ၶႂ်ႈပိဝ်ၵေႃႈပိဝ် ၵေႃႈႁႂ်ႈႁူႉႁၼ်တၼ်းၸွမ်းမၼ်းၵူၺ်း။ ယႃႇပေဝူၼ်ႉလူးၼႆ မၼ်းဢမ်ႇဝႃႈလႆႈ။ ၵိုတ်းတေၵွၼ်ႇလႄႈ ယႃႇပေပေႉဝူၼ်ႉၼႆၵေႃႈ ဢမ်ႇဝႃႈလႆႈ။ ပေႃးမၼ်းၶႂ်ႈဝူၼ်ႉ မၼ်းၶႂ်ႈပိဝ်ၵေႃႈ ပိဝ်တိၵ်းတိၵ်းဢႃႈ ၸႂ်ၼႆႉ။ ၸွင်ႇဝႃႈမၼ်းဢမ်ႇထိင်းလႆႈ။ ယွၼ်ႉပိူဝ်ႈဝႃႈ မၼ်းဢမ်ႇထိင်းလႆႈၼႆ သမ်ႉတေလႆႈႁဵတ်းႁိုဝ်၊ တေလႆႈႁူႉႁၼ်တၼ်းၸွမ်း တီႈဢၼ်မၼ်းဝူၼ်ႉ။ ႁူႉႁၼ်တၼ်းၸွမ်း တီႈဢၼ်မၼ်းဝူၼ်ႉ ဝႃႈမၼ်းဝူၼ်ႉလွင်ႈသင်၊ မၼ်းပဵၼ်လွင်ႈသင်၊ မၼ်းႁဵတ်းလွင်ႈသင်။ တီႈဢၼ်မၼ်းဝူၼ်ႉယူႇ၊ တီႈဢၼ်မၼ်းႁဵတ်းယူႇ၊ တီႈဢၼ်မၼ်းပဵၼ်ယူႇၼၼ်ႉ ႁဝ်းၵေႃႈလူဝ်ႇႁူႉႁၼ် သၽေႃးပိူင်တႄႉ တီႈဢၼ်မၼ်းဝူၼ်ႉမၼ်းပဵၼ်ယူႇၼၼ်ႉဝႃႈ မၼ်းပဵၼ်သင်တႄႉ၊ မၼ်းဢမ်ႇၸႂ်ႈၸႂ်ႁဝ်းတႄႉ။ ၶႂ်ႈႁူႉႁၼ်ပွင်ႇၸိူင်ႉၼၼ်ၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆ မၼ်းပဵၼ်ဢၼတ်ႉတ။ သၢမ်မႃးၼႆ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုပ်ႈၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ လီလူႇလူႇ ဢမ်ႇလီလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ ဢၼ်ပျေႃႇဢၼ်မူၼ်ႈသိူဝ်းၼၼ်ႉၼႆႉ ၵေႃႉလႂ်ၵေႃႈၸိူၵ်ႈ ၶႂ်ႈထူပ်းၶႂ်ႈၺႃး။ ဢၼ်တုၵ်ႉၶၼႆႉၼႆႉ ၵေႃႉလႂ်ၵေႃႈၵူဝ် ၶႂ်ႈထူပ်းၶႂ်ႈၺႃး။ ၸွင်ႇဝႃႈလွင်ႈၸႂ်ၵေႃႈယဝ်ႉ လွင်ႈဝေႇတၼႃႇ ၸဵပ်းတီႈမၼ်းပဵၼ်ယူႇၼၼ်ႉၵေႃႈယဝ်ႉ။ ပေႃးမၼ်းမႃးလွင်ႈၸဵပ်းၼႆၵေႃႈ ႁဝ်းလူဝ်ႇလႆႈၸုၼ်ႉၸဵပ်းၵႂႃႇလႆႈ။ မၼ်းၶႂ်ႈၸဵပ်းၵေႃႈၸဵပ်း ႁူႉဝႃႈဢၼ်ပျေႃႇတႄႉ မၼ်းဢမ်ႇပေႃးလၢတ်ႈထိုင်မၼ်းၼႃႇ။ ဢၼ်ပျေႃႇဢၼ်မူၼ်ႈၼႆႉ မၼ်းၼိုင်ႈတိတ်းၸပ်းၵပ်းမၼ်းဝႆႉသေႇသေႇ ႁိုင်ၵေႃႈႁိုဝ်ၵေႃႈ တိုၵ်ႉဝႃႈၵဵဝ်ႇတီႈဢၼ်ပျေႃႇၼၼ်ႉ ဢၼ်ႁဝ်းလႆႈႁပ်ႉၵူၺ်ႈ သုၶ ဝႃႈၼၼ်ႉ ဢၢပ်ႈမိူၼ်ၼင်ႇၵမ်းၵႄႈ ပေႃးဢၼ်ပျေႃႇမူၼ်ႈမႃးၼၼ်ႉ ဢမ်ႇတၼ်းႁူႉဢႃႈ 1 ၸူဝ်ႈမူင်း 2 ၸူဝ်ႈမူင်း 3 ၸူဝ်ႈမူင်း 4 ၸူဝ်ႈမူင်း 5-6 ၸူဝ်ႈမူင်း မၼ်းဢမ်ႇတၼ်းၵႂႃႇၶုၵ်းၸႂ်လႆႈဝႃႈ မၼ်းႁိုင်ပေႃးတၢၼ်ႇၼၼ်ႉၼႆႉ ဢမ်ႇၶုၵ်းၸႂ်လႆႈဢႃႈ။ မၼ်းၵေႃႈယင်းဝႃႈ ပေႉဝႆးၼႃႇ။ ၵူၺ်းဝႃႈ ပေႃးတုၵ်ႉၶၼႆႉ ၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ်ၵေႃႈ မိူၼ်ၼင်ႇ ဢီႈသင်ပေႉၼၢၼ်းဝႃႈၼၢၼ်းၵေႃႈဢမ်ႇႁူႉ။ ၸူဝ်ႈမူင်းၵေႃႈ ပေႃးမိူၼ်ၼင်ႇ 2-3 ၸူဝ်ႈမူင်းဢႃႈ၊ 2 ၸူဝ်ႈမူင်းၵေႃႈ ပေႃးမိူၼ်ၼင်ႇ 4-5 ၸူဝ်ႈမူင်းဢႃႈၼႆ။ မၼ်းပဵၼ်ၼၼ်ၵႃႈႁဝ်းဢႃႈ လွင်ႈတၢင်းဝေႇတၼႃႇၼၼ်ႉ။ မိူၼ်ၼင်ႇ တႃဝၼ်းၼၼ်ႉၼႃႇ ပေႃးဢၼ်တုၵ်ႉၶ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ မၼ်းၵိူတ်ႇၶိုၼ်ႈယဝ်ႉ မၼ်းတင်ႈယူႇ ႁႂ်ႈမၼ်းလူႉဝႆးဝႆးဢႃႈ။ မိူၼ်ၼင်ႇမၼ်းမႆႈၼႃႇ ဢလူဝ်း မိူဝ်ႈလႂ်တႃဝၼ်းတေတူၵ်းဢႃႈ၊ ပေႃးမၼ်းၵတ်းၼႃႇ မိူဝ်ႈလႂ်လႅတ်ႇတေၶိုၼ်ႈ။ ၵွပ်ႈပိူဝ်ႈဢမ်ႇၶႂ်ႈထူပ်း ဢၼ်ၵတ်းပူၼ်ႉ ဢၼ်မႆႈပူၼ်ႉလႄႈ မုင်ႈမွင်း။ ပေႃးမႆႈၼႃႇၼႆၵေႃႈ သမ်ႉဝႃႈမႆႈပူၼ်ႉ၊ ပေႃးၵတ်းၼႃႇၼႆၵေႃႈ သမ်ႉဝႃႈၵတ်းပူၼ်ႉ၊ ပေႃးၸဝ်ႉၼႃႇၼႆၵေႃႈ သမ်ႉဝႃႈၸဝ်ႉပူၼ်ႉ၊ ပေႃးလႃႈၼႃႇ သမ်ႉဝႃႈလႃႈပူၼ်ႉ၊ ပဵၼ်ႁိုဝ်ၵေႃႈ ဢမ်ႇပႆႇသၢင်ႇထုၵ်ႇ ယႃႇၼႄၸိူဝ်းလွင်ႈ။ ဢၼ်ၼႆႉ မၼ်းပဵၼ်ၽိင်ႈထုင်းၶွင်ၸႂ်ၼႆႉ မၼ်းပဵၼ်ထမ်ႇမတႃႇၶွင်ၸႂ်။ မၼ်းတိုၼ်းၵူဝ်တုၵ်ႉၶဝႆႉသေႇသေႇ တိတ်းသုၶသေႇသေႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ပျေႃႇဢၼ်မူၼ်ႈဢၼ်သိူဝ်းၼၼ်ႉၼႆႉ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵႃႈႁိုဝ်ၵေႃႈယဝ်ႉ ႁဝ်းယႃႇပေၼႅတ်ႈၸူမ်း။ ၵမ်းပေႃးယဝ်ႉ မၼ်းတေႁၢႆၵႄႈ။ မၼ်းၵေႃႈမိူၼ်တႃဝၼ်းမိူၼ်ၵၼ်ဢႃႈ။ ပေႃးမၼ်းတဵင်ႈၵေႃႈ မၼ်းတေၸၢႆႉၵႄႈ။ မိူၼ်ၼင်ႇလွၵ်ႇၾႆးၶိုၼ်ႈတွင်ႉၾႃႉၼႆၵေႃႈ ယၢမ်းသုတ်းၵေႃႈလူင်းၵႄႈ။ မိူၼ်ၼင်ႇတႃဝၼ်းၵိူတ်ႇၶိုၼ်ႈတင်ႈယူႇၵေႃႈ မၼ်းၵေႃႈတေလူင်းၵႄႈၼင်ႇၵဝ်ႇ။ ယႃႇပေၵူဝ်မၼ်း ဢၼ်ၸဵပ်းၼၼ်ႉၵေႃႈ။ ဢၼ်ပျေႃႇဢၼ်မူၼ်ႈဢၼ်သိူဝ်းၼၼ်ႉၼႆၵေႃႈ ယႃႇပေၼႅတ်ႈၸူမ်းပူၼ်ႉၼႃႇ။ ၵမ်းပေႃးယဝ်ႉၵေႃႈ မၼ်းမိူၼ်တႃဝၼ်းၼင်ႇၵဝ်ႇ။ မၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈ မၼ်းတေလူႉၵႂႃႇၵႄႈ။ မၼ်းယူႇထႃႇဝရႃႉလႆႈ။ ပေႃးႁဝ်းမေႃဝႆႉဝၢင်းၸႂ် လွင်ႈဝေႇတၼႃႇၸိူင်ႉၼၼ်ယဝ်ႉၼႆၸိုင်ၼႆႉ ၸွင်ႇဝႃႈ ပဵၼ်လွၵ်းလၢႆးတၢၼ်ႇႁဝ်းတေမႃးၵျၢင်ႉတိုဝ်းၵမ် ႁူႉဢၼ်ပွင်ႇၸႅင်ႈလႅင်းၸႂ်တြႃး။ တြႃးၼႆႉ ပွင်ႇဝႃႈ ယွမ်းႁပ်ႉသၽႃႇဝပိူင်တႄႉ တီႈဢၼ်မၼ်းပဵၼ်ယူႇ၊ ယွမ်းႁပ်ႉသၽႃႇဝ တီႈဢၼ်မၼ်းပဵၼ်ယူႇ။ ဢၼ်ပိူၼ်ႈလႆလွင်ႈၸွမ်း ႁဝ်းဢမ်ႇလႆလွင်ႈၸွမ်း၊ ယူႇၵပ်းလူၵ်ႈလေႃးၵ ဢမ်ႇတိတ်းလူၵ်ႈလေႃးၵ၊ ယူႇၵပ်းသုၶ ဢမ်ႇတိတ်းသုၶ။ လူဝ်ႇမေႃယူႇၸွမ်းမၼ်း ၵွပ်ႈပိူဝ်ႈမၼ်းလေႃးၵၼ်ၼႃႇ၊ တီႈပၢႆႈၵိုတ်းၵေႃႈ မၼ်းပၢႆႈပူၼ်ႉ။ ပေႃးဢမ်ႇပၢႆႈပူၼ်ႉၼႆ ႁဵတ်းႁိုဝ်လႄႈ တေလႆႈမေႃယူႇသဝ်းၸွမ်းၵႂႃႇ တေဢမ်ႇပဵၼ်တုၵ်ႉၶၼႃႇ။ ဢၼ်ၼႆႉပဵၼ်ၶေႃႈလမ်ႇလွင်ႈ လိူဝ်ပိူၼ်ႈတီႈသုတ်း။ ၸင်ႇဝႃႈ ပေႃးႁဝ်းမႃးၽိူဝ်းလႄႈ ႁဝ်းၸင်ႇတေပွင်ႇ ၸင်ႇတေႁူႉမႃး ဢရသႃႇမၼ်းပဵၼ်ၸိူင်ႉႁိုဝ်။ မၢၵ်ႇၽိၵ်ႉ ပိူၼ်ႈဝႃႈၽဵတ်းၼႆၵေႃႈ ပေႃးႁဝ်းဢမ်ႇပႆႇၸိမ်းတူၺ်းတိူဝ်ႉၵေႃႈ ဢမ်ႇပႆႇႁူႉဝႃႈမၼ်းၽဵတ်းတိူဝ်ႉ။ မၢင်ပွၵ်ႈ မၢၵ်ႇၽိၵ်ႉၼႆႉ မၼ်းယႂ်ႇမၼ်းလၢႆ မၼ်းၽဵတ်း။ ဢမ်ႇၸႂ်ႈဝႃႈပဵၼ်မၢၵ်ႇၽိၵ်ႉတႄႉ တေၽဵတ်းတင်းမူတ်းၵေႃႈ ဢမ်ႇၸႂ်ႈ။ ပိူၼ်ႈဝႃႈၽဵတ်းၼႆ ပေႃးႁဝ်းဢမ်ႇပႆႇၸိမ်းတူၺ်းတိူဝ်ႉၼႆ ႁဝ်းယႃႇပေၵိုင်ႉၵၢင်ႉယူႇဝႃႈမၼ်းၽဵတ်း။ မၼ်းၽၢတ်ႇၼႃႇ မၼ်းသူပ်းၼႃႇ မၼ်းၶူမ်ၼႃႇၼႆ လႆႈၵႃႈပိူၼ်ႈဝႃႈၵူၺ်းၼႆ ပေႃးႁဝ်းဢမ်ႇပႆႇၸိမ်းတူၺ်းၼႆ ၵေႃႈယႃႇပေယုမ်ႇဝႃႈ။ ပေႃးမိူဝ်ႈလႂ်ႁဝ်းၸိမ်းတူၺ်းမၼ်းၽဵတ်း ၸင်ႇတေႁူႉဝႃႈ ဢေႃႈ မၼ်းၽဵတ်းတႄႉ မၼ်းၸဵမ်းတႄႉ မၼ်းၽၢတ်ႇတႄႉ မၼ်းသူမ်ႈတႄႉ မၼ်းၶူမ်တႄႉ ၸင်ႇဝႃႈ ပေႃးႁဝ်းလႆႈၸိမ်းတူၺ်းၼႆ ႁဝ်းၸင်ႇတေယုမ်ႇဝႃႈ ဢေႃႈ မၼ်းပဵၼ်ၸိူင်ႉၼၼ်ၸိူင်ႉၼႆလူးၼႆ ႁဝ်းၸင်ႇတေလႆႈမေႃတႅပ်းတတ်းၼၼ်ႉၼႃႇ။ ဢၼ်လႂ်ၽိတ်း ဢၼ်လႂ်ထုၵ်ႇ ဢၼ်လႂ်မၢၼ်ႇ ဢၼ်လႂ်ၸႂ်ႈ ဢၼ်လႂ်ၽိတ်း ဢၼ်လႂ်မၢၼ်ႇၼႆၵေႃႈ ႁဝ်းၵေႃႈၸင်ႇတေႁူႉ ၸင်ႇတေမေႃတႅပ်းတတ်းလႆႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် တႃႇတေတႅပ်းတတ်းလႆႈၼၼ်ႉ လိူဝ်သေဝႃႈ ႁဝ်းမႃးႁဵတ်းၵၢၼ်တြႃး ႁဵတ်းၵၢၼ်ဝိပသ်သၼႃႇ ႁၼ်သၽႃႇဝပိူင်တႄႉ တင်ႈတႄႇႁဝ်းၵိူတ်ႇမႃး တေႃႇထိုင်မိူဝ်ႈလဵဝ်ဢႃႈ မၼ်းတိုၼ်းပဵၼ်သဵတ်ႈၸႃႇတြႃးယူႇယဝ်ႉ။ တင်ႈတႄႇၵိူတ်ႇယဝ်ႉထဝ်ႈ တင်ႈတႄႇထဝ်ႈဢဝ်ပဵၼ် ဢဝ်တင်ႈတႄႇပထမဢႃႇယွႆႇ တုတိယဢႃႇယွႆႇ တတိယဢႃႇယွႆႇ ဢႃႇယွႆႇသၢမ်ဢႃႇယွႆႇၼႆႉ ႁဝ်းၵေႃႈၽၢၼ်ႇပူၼ်ႉၵၼ်မႃးမူတ်းမူတ်း။ ဢၼ်လႂ်ၵေႃႈ လီႁဵတ်းဝႆႉ လီႁူႉဝႆႉ။ ဝၼ်းၼႃႈထႃႈပၢႆမႃးၼႆႉ ႁဝ်းၸင်ႇတေမီးတိုဝ်ႉတၢင်း မီးၶၢဝ်းယၢမ်းတႃႇတေႁဵတ်းယူႇဝႃႈ ၸွင်ႇဝႃႈႁဝ်းႁဵတ်းဢၼ်လႂ် ႁဵတ်းမိူဝ်ႈလႂ် ၵျၢင်ႉမိူဝ်ႈလႂ်ၼႆၵေႃႈ ႁႂ်ႈဝႆႉၵႃႈၶၼ်မိူဝ်ႈၼၼ်ႉ။ ပေႃးမိူဝ်ႈၽုၵ်ႈမႃး တေပဵၼ်ႁိုဝ်ဢမ်ႇႁူႉၼႃႇ။ မိူဝ်ႈႁိုဝ်းမႃး တေတၼ်းႁိုဝ်ဢမ်ႇတၼ်းႁိုဝ် ပွၵ်ႈတေမႃးၸိူင်ႉၼႆ တေပဵၼ်သင်ဢမ်ႇႁူႉလူး။ မိူဝ်ႈလႂ်မိူဝ်ႈၼၼ်ႉၵေႃႈ ႁႂ်ႈႁဝ်းပေႃးႁတ်းႁတ်းၼႆၵမ်းၼိုင်ႈၵွၼ်ႇ။ ဢၼ်ဢမ်ႇပႆႇႁၢမ်ႈႁတ်းၼႆၵေႃႈ ႁတ်းတူၺ်း။ ဢၼ်ၵႆႉၽိုၼ်ႉၵေႃႈ ယႃႇပေၽိုၼ်ႉတူၺ်းၼၼ်ႉၼႃႇ။ ဢၼ်ပႆႇႁပ်ႉၸဵပ်းလႆႈၵေႃႈ ၶတ်းၸႂ်ႁပ်ႉႁႂ်ႈၸဵပ်းတူၺ်းၼၼ်ႉၼႃႇ။ ဢၼ်ၼႆႉပွင်ႇဝႃႈ လွင်ႈတၢင်းႁတ်းၵၢဝ်ႈၼႃႈ လွင်ႈတၢင်းႁတ်းတူဝ်းတွၼ်း လွင်ႈတၢင်းႁတ်းၶိုၼ်ႈၸၼ်ႉ လွင်ႈတၢင်းႁတ်းတူဝ်းတႅတ်ႈၶိုၼ်ႈ ၵမ်ႈမၼ်း တူဝ်းတႅတ်ႈၶိုၼ်ႈ ၶိုတ်းၶိုၼ်ႈ ႁတ်းၶိုၼ်ႈ ၵတ်ႉၶိုၼ်ႈ လီလိူဝ်ၵဝ်ႇ။ ဢၼ်ၼႆႉၵေႃႈ ပွင်ႇဝႃႈ မၼ်းၵေႃႈပဵၼ်ဢၼ်ၼမ်ႉတွၼ်းၽွၼ်းလီ တႃႇႁဝ်းႁႃး တေလႆႈမႃးၵျၢင်ႉတိုဝ်းၵမ် ပေႃးဢမ်ႇပွင်ႇ လႃးလႃးၼႆၵေႃႈ ဢမ်ႇႁူႉဝႃႈ တေဢဝ်လႅင်ႁဵတ်းၼင်ႇၵဝ်ႇ။ ၸင်ႇဝႃႈ သုတမၺၺၢၼ်ႇ တေလႆႈထွမ်ႇႁႂ်ႈၶဝ်ႈၸႂ်လီလီ။ ပေႃးထွမ်ႇၶဝ်ႈၸႂ်လီလီယဝ်ႉၼႆ ၽႃႇဝၼႃႇမၺၺၢၼ်ႇ ၼင်ႈလပ်းတႃတူၺ်း ယၵ်ႉတူၺ်းၶၼ်ႇထႃႇၸိၵ်းဢူဝ်တေႃႇပၢႆတိၼ် ဢဝ်ဝိပသ်သၼႃႇ ယၵ်ႉတူၺ်းၵႂႃႇ ၸင်ႇလႆႈႁွင်ႉဝႃႈပဵၼ် ပိၺ်ႇၺႃႇ သဵင်ႇတႃႇမၺၺၢၼ်ႇ ပိၺ်ႇၺႃႇမၺၺၢၼ်ႇ။ ဢၼ်လႂ်ၵေႃႈ ၺၢၼ်ႇဢၼ်လႂ်သေၼၼ်ႉသေဢမ်ႇဝႃႈ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ပေႃးဝႃႈမၼ်းပဵၼ်လွင်ႈတၢင်းႁၼ်မၢၼ်ႇမႅၼ်ႈလႄႈ ဝူၼ်ႉမၢၼ်ႇမႅၼ်ႈၼႆႉ မၼ်းပဵၼ်ၺၢၼ်ႇသဵင်ႈသဵင်ႈ၊ မၼ်းပဵၼ်လွင်ႈတၢင်းႁၼ်သင်ႇထုၵ်ႇသဵင်ႈသဵင်ႈ။ ပေႃးဝႃႈမၼ်းၵိုၵ်းၸွမ်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ မၼ်းၸင်ႇလႆႈႁွင်ႉဝႃႈ ၵိုင်ႇတၢၼ်ႇဝႃႈပဵၼ်ၺၢၼ်ႇ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် ၽႃႇဝၼႃႇတြႃး ၵၢၼ်တီႈဢၼ်ႁဝ်းႁဵတ်းယူႇၼႆႉ ၼိုင်ႈ ၽႃႇဝၼႃႇၵိတ်ႉၸ၊ သွင် တတ်ႉသၼၵိတ်ႉၸ၊ သၢမ် ပႁႃႇၼၵိတ်ႉၸ၊ သီႇ သသိၵရၼၵိတ်ႉၸ။ ၽႃႇဝၼႃႇၵိတ်ႉၸၼႆႉ ဢၼ်ႁဝ်းၼင်ႈၽႃႇဝၼႃႇယူႇမိူဝ်ႈလဵဝ်ၵေႃႈ ပွင်ႇဝႃႈႁဝ်းႁဵတ်းၵၢၼ်မၼ်းၼႃႇ။ တတ်ႉသၼၵိတ်ႉၸ သွၵ်ႈႁႃ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇ။ ပေႃးႁူႉၸဵပ်းတုၵ်ႉၶၵိူတ်ႇၶိုၼ်ႈမႃးယဝ်ႉၼႆ သမ်ႉသၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်း။ ၸဵပ်းၼႆႉၵေႃႈ ပိူဝ်ႈသင်လႄႈမၼ်းၸဵပ်း။ ဢၼ်ၼႆႉႁွင်ႉဝႃႈ တတ်ႉသၼ။ ယွၼ်ႉပိူဝ်ႈသင်ၼႆ မၼ်းၸဵပ်းၼႆ ပေႃးႁူႉႁဵတ်ႇႁၢၵ်ႈငဝ်ႈ ဢၵျွင်းၸဵပ်းယဝ်ႉၼႆ ပႁႃႇၼၵိတ်ႉၸ၊ တသၼၵိတ်ႉၸၼႆႉ ႁႃႁဵတ်ႇႁၢၵ်ႈငဝ်ႈမၼ်း။ ပေႃးမီးၸဵပ်းၵေႃႈမီးၵဝ်၊ ပေႃးမီးၵဝ်ၵေႃႈမီးၸဵပ်း၊ ပေႃးမီးတုၵ်ႉၶၵေႃႈမီးၵဝ်၊ ပေႃးမီးၵဝ်ၵေႃႈမီးတုၵ်ႉၶ။ ပေႃးဢဝ်ၵဝ်ဢွၵ်ႇၵေႃႈၸဵပ်းႁၢႆ၊ ပေႃးဢဝ်ၵဝ်ဢွၵ်ႇၵေႃႈတုၵ်ႉၶႁၢႆ။ ပေႃးဢဝ်ၸဵပ်းဢဝ်ၵဝ်ဢွၵ်ႇလႆႈ ဢဝ်ၸဵပ်းဢဝ်တုၵ်ႉၶဢွၵ်ႇလႆႈၼႆၵေႃႈ ၵဝ်ၵေႃႈႁၢႆ။ ပေႃးဢမ်ႇမီးၵဝ်ၵေႃႈဢမ်ႇမီးၸဵပ်း။ ယွၼ်ႉပိူဝ်ႈမီးၵဝ်ၸင်ႇလႆႈမီးၸဵပ်း၊ ပေႃးဢမ်ႇမီးၸဵပ်းၵေႃႈဢမ်ႇမီးၵဝ်၊ ပေႃးဢမ်ႇမီးၵဝ်ၵေႃႈဢမ်ႇမီးၸဵပ်း။ ပေႃးမီးၸဵပ်းၼႆၵေႃႈမီးငိူဝ်ႈ၊ ပေႃးမီးၵဝ်ၵေႃႈမီးငိူဝ်ႈ၊ ပေႃးဢမ်ႇမီးၸဵပ်းဢမ်ႇမီးၵဝ်ၵေႃႈငိူဝ်ႈႁၢႆ။ ပေႃးယင်းတိုၵ်ႉမီးၵဝ်မီးၸဵပ်းယူႇၼႆၵေႃႈ ငိူဝ်ႈပႆႇႁၢႆ၊ ယင်းတိုၵ်ႉပဵၼ်ဢ။ ပေႃးပွင်ႇၵႂၢမ်းတႆးႁွင်ႉဝႃႈငိူဝ်ႈ၊ ငိူဝ်ႈပႆႇႁၢႆ ဢ။ ၵႂၢမ်းတႆးပွင်ႇဝႃႈ ငိူဝ်ႈၼႆႉ၊ ပေႃးၵႂၢမ်းမၢၼ်ႈႁဝ်းပွင်ႇဝႃႈ လူႇဢၼႆႉ ၵူၼ်းငိူဝ်ႈၼႆႉၼႃႇ။ တႆးၵေႃႈဢ၊ မၢၼ်ႈၵေႃႈဢ၊ ထႆးၵေႃႈဢ၊ ၽႂ်ၵေႃႈဢမူတ်းဢႃႈ။ ၵူၺ်းၵႃႈ ၵႂၢမ်းပႃႇလိၼႆႉ သမ်ႉဝႃႈလႃႈ ဢဝိၸ်ႉၸႃႇ၊ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉ။ တီႈတႄႉမၼ်းပဵၼ်ဢဝိၸ်ႉၸႃႇၼၼ်ႉ။ ၸင်ႇဝႃႈ ပေႃးထမ်းမီးႁၼ် ထမ်းၸႂ်ႈႁူႉၵေႃႈဢမ်ႇဢ၊ ပေႃးဢဝ်ၼမ်ႉမၼ်းဢွၵ်ႇၵေႃႈဢမ်ႇမီးငႃး၊ ပေႃးဢဝ်ငႃးဢွၵ်ႇၵေႃႈဢမ်ႇမီးၼမ်ႉမၼ်းၼႃႇ။ ဢဝ်ဢၼ်လႂ်ဢွၵ်ႇလႂ်ၵေႃႈလီၼႃႇ။ ပေႃးၵူဝ်ၸဵပ်းၵေႃႈၵူဝ်တၢႆ၊ ပေႃးၵူဝ်တၢႆၵေႃႈၵူဝ်ၸဵပ်းၼၼ်ႉၼႃႇ။ ပေႃးဢမ်ႇၵူဝ်တၢႆၵေႃႈဢမ်ႇၵူဝ်ၸဵပ်း၊ ပေႃးဢမ်ႇၵူဝ်ၸဵပ်းၵေႃႈဢမ်ႇၵူဝ်တၢႆ၊ ပေႃးဢမ်ႇၵူဝ်ၸဵပ်းဢမ်ႇၵူဝ်တၢႆယဝ်ႉၼႆၵေႃႈ တေဢမ်ႇလႆႈတၢႆဢႃႈ။ ဢၼ်ႁဝ်းၵူဝ်ၼႆႉ ႁဝ်းတေလႆႈတၢႆတိၵ်းတိၵ်းဢႃႈ။ ပေႃးႁဝ်းဢမ်ႇၵူဝ်ၼႆတႄႉ ႁဝ်းၵေႃႈဢမ်ႇတၢႆ။ ႁဵတ်းၵၢၼ်မၼ်းၵွၼ်ႇၵႃႈ သင်တေဝႃႈဢမ်ႇၵူဝ် ဝႃႈၼၼ် ယူႇလွၵ်ႇယူႇလၢႆလႄႈ ဢမ်ႇႁဵတ်းၵၢၼ်မၼ်း သမ်ႉဝႃႈဢမ်ႇၵူဝ်တႄႉ ဢၼ်ၼၼ်ႉၵေႃႈဢမ်ႇသၢင်ႇထုၵ်ႇ။ ဢၼ်ႁဝ်းမႃးၼင်ႈတြႃးၼႆႉၵေႃႈ ႁဝ်းဝႃႈ မၼ်းၶႂ်ႈၸဵပ်းၵေႃႈၸဵပ်း ၶႂ်ႈတုၵ်ႉၶၵေႃႈတုၵ်ႉၶ ယႃႇပေၵူဝ်ၸဵပ်းၼၼ်ႉ။ မၼ်းဢမ်ႇၸႂ်ႈဝႃႈ မီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်း။ မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်း။ ပေႃးတူၺ်းၶဝ်ႈလီလီၼႆႉ မီးၸဵပ်းဢၼ်လဵဝ်။ ၵမ်းၸဵပ်း ၵႅၼ်း တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်းတႆႇ။ ဢၼ်ၸဵပ်း ၵႅၼ်း တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်းတႆႇၼႆႉ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ၸႂ်ဢၼ်တေၵႂႃႇႁူႉ ဢၼ်ၸဵပ်း ၵႅၼ်း တူင်ႉ တွတ်ႇ ၼဵတ်း သၢၼ်ႈၼႆႉ ပဵၼ်ၸႂ်ဝိၺ်ႇၺၢၼ်ႇ။ ၸႂ်ဢၼ်ၵႂႃႇႁပ်ႉဢဝ်ဝေႇတၼႃႇ ဢၼ်ၸဵပ်း ၵႅၼ်း တူင်ႉ တွတ်ႇ ၼဵတ်း သၢၼ်ႈၼႆႉ ပဵၼ်ၸႂ်ဝေႇတၼႃႇ။ ဢမ်ႇၸႂ်ႈတူဝ်ႁဝ်း ဢမ်ႇၸႂ်ႈၸႂ်ႁဝ်း ဢမ်ႇၸႂ်ႈၸဵပ်းႁဝ်း၊ မၼ်းပဵၼ်ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ။ ပေႃးတေဢဝ်ၼႂ်း မႁႃႇသတိပထၢၼ်ႇဝႃႈၼႆႉ မၼ်းၸႅၵ်ႇၽႄဝႆႉပဵၼ်သွင်ဢၼ် ၵႃႇယႃႇၼုပတ်ႉသၼႃႇသတိပထၢၼ်ႇ၊ စိတ်ႉတႃႇၼုပတ်ႉသၼႃႇသတိပထၢၼ်ႇ၊ ဝေႇတၼႃႇၼုပတ်ႉသၼႃႇသတိပထၢၼ်ႇ၊ ထမ်ႇမႃႇၼုပတ်ႉသၼႃႇသတိပထၢၼ်ႇ။ ပေႃးၵႃႇယႃႇၼုပတ်ႉသၼႃႇသတိပထၢၼ်ႇ ဢၼ်ၼႂ်းဝၼ်းယၢတ်ႇ ၼႂ်းပီၺၢပ်ႈ ၼၼ်ႉၼႆႉ မၼ်းပဵၼ်ၵႃႇယႃႇ တီႈဢၼ်ၵႂႃႇယဝ်ႉ ပႆယဝ်ႉ ယၵ်ႉယဝ်ႉ တူၺ်းယဝ်ႉ ၸိူဝ်းၼၼ်ႉ ပဵၼ်ၵႃႇယႃႇၼုပတ်ႉသၼႃႇသတိပထၢၼ်ႇ တီႈပဵၼ်ပီၺၢပ်ႈ၊ ပဵၼ်ၵႃႇယႃႇၼုပတ်ႉသၼႃႇသတိပထၢၼ်ႇ တီႈပဵၼ်လေႃးၵီႇ။ ယၵ်ႉတူၺ်းၸႂ် မိူဝ်ႈယူႇ မိူဝ်ႈၵႂႃႇ မိူဝ်ႈပႆ မိူဝ်ႈၼင်ႈ မိူဝ်ႈၼွၼ်း ၸိူဝ်းၼႆႉ လႆႈၵိုတ်းလႆႈလိုဝ်ႈ တူၺ်းၸႂ်တိၵ်းတိၵ်းၵူၺ်း။ ဢၼ်ၼႆႉၵေႃႈ တိုၵ်ႉဝႃႈပဵၼ် ၸိတ်ႉတႃႇၼုပတ်ႉသၼႃႇသတိပထၢၼ်ႇ တီႈဢၼ်ပႃး ၼႂ်းဝၼ်းယၢတ်ႇပီၺၢပ်ႈ မႃးၼႂ်းသုတ်ႉတၼ်ႇ။ ဝေႇတၼႃႇၼၼ်ႉၵေႃႈ ၼင်ႇၵဝ်ႇ။ ပေႃးၼင်ႈဢဝ် ပေႃးၸဵပ်းယဝ်ႉ ၸဵပ်းယဝ်ႉ လိူဝ်ၸႂ်ယဝ်ႉ လိူဝ်ၸႂ်ယဝ်ႉ ဢမ်ႇၶၢမ်ႇလႆႈယဝ်ႉ ဢမ်ႇၶၢမ်ႇလႆႈယဝ်ႉ လုၵ်ႉယဝ်ႉ လုၵ်ႉယဝ်ႉ လုၵ်ႉပႅတ်ႈ။ ပေႃးလုၵ်ႉပႅတ်ႈ ၸဵပ်းႁၢႆယဝ်ႉ ၼႆၸိူဝ်းၼႆႉ ဢၼ်ၼႆႉ ပိူၼ်ႈႁွင်ႉဝႃႈ ဝူၼ်ႉဝေႇတၼႃႇ။ ဢၼ်ၼၼ်ႉ ပဵၼ်ဝေႇတၼႃႇၼႂ်းသုတ်ႉတၼ်ႇ ပဵၼ်ဝေႇတၼႃႇၼႂ်းပီၺၢပ်ႈ။ ထမ်ႇမႃႇ ဢေႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်တြႃးၶွင်မၼ်းၵူၺ်းလူး၊ ဢမ်ႇဢုပ်ႉပိူင်ႇလႆႈလူး။ မၼ်းၶႂ်ႈပဵၼ်သင်ၵေႃႈပဵၼ်ၵႂႃႇ၊ မၼ်းၵေႃႈမီးလွင်ႈတၢင်းပဵၼ်လူႉၵူၺ်းလူးၼႆ။ ဢၼ်ၼႆႉၵေႃႈ တိုၵ်ႉဝႃႈပဵၼ် သတိပထၢၼ်ႇၼႂ်းပီၺၢပ်ႈ ၼင်ႇၵဝ်ႇ၊ ပဵၼ်သတိပထၢၼ်ႇၼႂ်းလေႃးၵီႇ။ ၵေႃႈၼႆ ပေႃးဢဝ်ၼႂ်းသတိပထၢၼ်ႇၼႂ်းပရမတ်ႉဝႃႈၼႆ ဢၼ်ႁဝ်းႁဵတ်းယူႇၽွင်းယၢမ်းလဵဝ်ၼႆႉ ၼင်ႈယူႇတီႈၼႆႈတီႈၵဝ်ႇတီႈလဵဝ်ၼႆႉ လႆႈတင်းသီႇပိူင်။ ယွၼ်ႉပိူဝ်ႈသင်လႄႈ လႆႈတင်းသီႇပိူင်လႃႇ၊ ၵႃႇယ ၸိတ်ႉတ ဝေႇတၼႃႇ ထမ်ႇမ။ ၵႃႇယႃႇၼုပသ်သၼႃႇ သတိပထၢၼ်ႇ၊ ၸိတ်ႉတႃႇၼုပသ်သၼႃႇ သတိပထၢၼ်ႇ၊ ဝေႇတၼႃႇၼုပသ်သၼႃႇ သတိပထၢၼ်ႇ၊ ထမ်ႇမႃႇၼုပသ်သၼႃႇ သတိပထၢၼ်ႇ။ ၼႂ်းသီႇပိူင်ၼႆႉ တိုၼ်းလႆႈတင်းသဵင်ႈ။ ၵႃႇယႃႇၼုပသ်သၼႃႇ သတိပထၢၼ်ႇ ပဵၼ်ႁိုဝ်လႃႇ၊ ဢၼ်ႁဝ်းမႃးၼင်ႈမိူဝ်ႈလဵဝ်ၼႆႉၼႃႇ ဢၼ်ၼႆႉ ၼႂ်းပရမတ်ႉသမ်ႉ ၸႅၵ်ႇၽႄဝႆႉ ပိူၵ်ႇမၼ်းၼႆႉ လွၼ်ႉမၼ်းထႅင်ႈၵမ်းၵွၼ်ႇ။ ၼႂ်းၵႃႇယ ၸိတ်ႉတ ဝေႇတၼႃႇ ထမ်ႇမၼႆႉ ပေႃးဢဝ်ပိူၵ်ႇမၼ်းဝႃႈၼႆတႄႉၵေႃႈ မိူၼ်ႁဝ်းယၵ်ႉတူၺ်းၼႂ်းတူဝ် တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ဢဝ်တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ် ဢသၢၵ်ႈႁဝ်းၵေႃႈၼမ်မႃးယဝ်ႉဢႃႈ။ မၢင်ၵေႃႉၵေႃႈ 10 ပၢႆ 20 ပၢႆ 30 ပၢႆ 40 ပၢႆ 50 ပၢႆ 60 ပၢႆ 70 ပၢႆ ၶိုၼ်းဢဝ်ဢႅပ်ႇၸမ်ႈ မႃးယၵ်ႉတူၺ်းႁၢင်ႈၸဝ်ႈၵဝ်ႇ ပဵၼ်ႁိုဝ်ဝႆႉ မိူဝ်ႈၵူႈပွၵ်ႈ တိုၵ်ႉပဵၼ်လုၵ်ႈဢွၼ်ႇၼႆ မိူဝ်ႈလဵဝ်ၼႆႉ ဢၼ်ၵူႈပွၵ်ႈၼႆႉၼုမ်ႇႁႃႉ မိူဝ်ႈလဵဝ်ၼႆႉၼုမ်ႇႁႃႉၼႆ မၼ်းၵေႃႈႁၼ်ၵမ်းလဵဝ်ၼႃႇ။ မိူဝ်ႈၵူႈပွၵ်ႈၼႆႉ ၶဵဝ်ႈၼႆႉတဵမ်မူတ်း မိူဝ်ႈလဵဝ်လူး ဢႃႈတူၺ်းလူး ၶဵဝ်ႈၼႆႉဝၢင်ႈဢမ်ႇဝၢင်ႈ မၼ်းၵေႃႈတိုၼ်းႁၼ်ၼႃႇ။ ပေႃးတေဢဝ် ၶိုဝ်းပေႃးတႅၵ်ႈၼိူင်းလႆႈၼၼ်ႉ မၼ်းၵေႃႈတႅၵ်ႈၼိူင်းလႆႈၼင်ႇၵဝ်ႇ။ ဢၼ်ၼႆႉ ႁဝ်းဝူၼ်ႉၶိုၼ်းၼႂ်းတူဝ် တီႈဢၼ်ႁဝ်းဝႅၵ်ႇၵႂႃႇဝႅၵ်ႇမႃး တီႈဢၼ်ႁဝ်းတိတ်းၸပ်းၵပ်းႁဝ်းဝႆႉယူႇသေႇသေႇၼႆႉ တူၺ်းၸိူင်ႉၼႆၵေႃႈ ယင်းတိုၵ်ႉပဵၼ်ၵႃႇယႃႇၼုပသ်သၼႃႇ။ ၵူၺ်းၵႃႈ ႁႂ်ႈမၼ်းထိုင်လွၼ်ႉထိုင်ၵႅၼ်ႇ ယင်းပႆႇထိုင်တိူဝ်ႉဝႃႈ။ တႃႇမၼ်းတေထိုင်လွၼ်ႉထိုင်ၵႅၼ်ႇဝႃႈၼၼ်ႉ ဢၼ်ႁဝ်းမႃးၼင်ႈယူႇၽွင်းယၢမ်းလဵဝ်ၼႆႉ ပိုင်ႈဢိင်လိူဝ်သေဢၼ် ႁူဝ်ၼိုင်ႈပွတ်း မိုဝ်းသွင်ပွတ်း ၶႃသွင်ပွတ်း တူဝ်ၼိုင်ႈပွတ်းၼႆႉ ပိုင်ႈဢိင်ဢၼ်ၼႆႉဢႃႈ ႁွင်ႉဝႃႈ ၵႃႇယႃႇၼုပသ်သၼႃႇ သတိပထၢၼ်ႇ။ ပေႃးႁဝ်းၼင်ႈၵႂႃႇယဝ်ႉၼႆ ႁၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ တူၺ်းတူဝ်ႁၼ်ၼႂ်းတူဝ်ဢႃႈ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ပဵၼ်တူဝ်ၵဝ်ႁႃႉ ဢမ်ႇၸႂ်ႈတူဝ်ၵဝ်။ မၼ်းဢမ်ႇၸႂ်ႈတူဝ်ၵဝ် မၼ်းဢမ်ႇၸႂ်ႈတူဝ်ၵဝ် မၼ်းပဵၼ်သင် ပဵၼ်ဢၼတ်ႉတ။ ၵႃႇယႃႇ ယၵ်ႉတူၺ်းၼႂ်းတူဝ် ၼုပသ်သၼႃႇ သတိပထၢၼ်ႇ ၽႄႈတိုၼ်းတူၺ်းလႄႈလႄႈ ဢဝ်သတိၸွႆႈထႅမ်လႄႈလႄႈ ပထၢၼ်ႇၼထၢၼ်ႇ တီႈဢၼ်ၼင်ႈယူႇၽွင်းယၢမ်းလဵဝ်ၼၼ်ႉ ဢဝ်ၺၢၼ်ႇတႅပ်းတတ်းတူၺ်း ၸွင်ႇမၼ်းပဵၼ်တူဝ်ၶွင်ႁဝ်းတႄႉ။ ၼႂ်းၵႃႇယၼၼ်ႉၼႆႉၵေႃႈ တေလႆႈၸႂ်ႉဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆႉ ၵိုၵ်းၸွမ်းၼၼ်ႉၼႃႇ။ ၵေႃႈၼႆ ပေႃးႁၼ်ယဝ်ႉ ဢေႃႈ ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ မၼ်းဢုပ်ႉပိူင်ႇလႆႈလူးၼႆႉ မၼ်းဢမ်ႇၸႂ်ႈတူဝ်ႁဝ်းလူးၼႆႉ။ ပေႃးမၼ်းပဵၼ်တူဝ်ႁဝ်းၼႆ ႁဝ်းလူဝ်ႇသင်ႇလႆႈ ႁဝ်းလူဝ်ႇၸီႉလႆႈလူးၼႆႉ။ ၸွင်ႇတေဝႃႈ တႅပ်းတတ်းဝႃႈ ဢေႃႈ မၼ်းဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ၽုတ်းတီႈႁူဝ်ၵေႃႈ ဢမ်ႇၸႂ်ႈႁူဝ်ၵဝ်၊ ၽုတ်းတီႈၶႃၵေႃႈ ဢမ်ႇၸႂ်ႈၶႃၵဝ်၊ ၽုတ်းတီႈမိုဝ်းၵေႃႈ ဢမ်ႇၸႂ်ႈမိုဝ်းၵဝ်၊ ၽုတ်းတီႈတူဝ်တီႈတွင်ႉၵေႃႈ ဢမ်ႇၸႂ်ႈၶွင်ၵဝ် ႁိုဝ်ၸိူဝ်းလွင်ႈ။ မၼ်းပဵၼ်သၽႃႇဝဢၼတ်ႉတ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ဢၼ်ႁဝ်းမေႃဝူၼ်ႉဝၢင်းတႅပ်းတတ်းၸိူင်ႉၼၼ်ၼႆၼႆႉ ႁွင်ႉဝႃႈ ၵႃႇယႃႇၼုပသ်သၼႃႇ သတိပထၢၼ်ႇ။ ဢၼ်ၼႆႉၵိူတ်ႇၶိုၼ်ႈတီႈၼႆႈၵမ်းလဵဝ်။ ဢမ်ႇၸႂ်ႈဝႃႈ ၵႃႇယႃႇမႃးၼႆႉ တေလႆႈမိုၼ်းတႃတူၺ်းလႄႈ ယၢင်ႈၸိူင်ႉႁိုဝ် ပႆၸိူင်ႉႁိုဝ် ႁၼ်ၸိူင်ႉႁိုဝ် သၢႆႉပႆႁႃႉ ၶႂႃပႆႁႃႉ မိုဝ်းသၢႆႉတူင်ႉႁႃႉ မိုဝ်းၶႂႃတူင်ႉႁႃႉ ယၢင်ႈမွၵ်ႈႁိုဝ် ၵႆႁႃႉ ၸမ်ႁႃႉ ႁိူဝ်ႉႁႃႉ ဢမ်ႇႁိူဝ်ႉႁႃႉ ၸိူင်ႉၼႆ မၼ်းလူဝ်ႇတူၺ်းၸိူင်ႉၼၼ်ဝႃႈ။ ဢၼ်မၼ်းမႃးၼင်ႈတူၺ်းမိူဝ်ႈလဵဝ်ၼႆႉ မၼ်းတိုၵ်ႉႁၼ်လီလီၵမ်းလဵဝ်ဢႃႈ၊ မၼ်းတိုၵ်ႉၸူႉပဵၼ်ဢၼ်ၼိုင်ႈဢၼ်လဵဝ်ၵမ်းလဵဝ်ဢႃႈ၊ မၼ်းလူဝ်ႇသေၶိင်ႇသေၶၢဝ်းလႄႈ လူဝ်ႇၵႂႃႇသွၵ်ႈႁႃမၼ်းဢႃႈ။ ၼင်ႈၵတ်းၵတ်းယဵၼ်ယဵၼ်လႄႈ မၼ်းတေမႃးႁႃႁဝ်းၵူၺ်း။ ဢၼ်ႁဝ်းၵႂႃႇႁႃမၼ်းၼႆႉ ယၢပ်ႇဢႃႈ၊ ႁဝ်းတေၵႂႃႇလိုပ်ႈလမ်းဢဝ်ၸိူင်ႉႁိုဝ်လႃႇ။ လိင်းပဵၼ်ၽုင်လူင်ၼၼ်ႉ ယႃႇပေဝႃႈလိင်းတူဝ်လဵဝ်ဢႃႈ၊ မၼ်းပဵၼ်လၢႆလၢႆတူဝ်လူး။ ႁဝ်းတေၵႂႃႇႁႃယၢပ်ႇၸိူင်ႉႁိုဝ်၊ ပေႃးႁဝ်းႁႃယၢပ်ႇ မၼ်းလႅၼ်ႈၼၼ်ႉၼႃႇ။ မၼ်းမိူၼ်ၼၼ်ၼႃႇ။ ၸင်ႇဝႃႈ လၢႆးဢၼ်မၼ်းသၢင်ႇထုၵ်ႇၼႆႉ ၼင်ႈၼႆလႄႈ ပေႃးတူၺ်းၵႂႃႇတူၺ်းမႃးၼႆႉ မၼ်းတေမႃးၵူၺ်း။ ပေႃးႁဝ်းတႅပ်းတတ်းမေႃၸုၼ်ႉတူဝ်လႆႈ ဝၢင်းႁႂ်ႈပဵၼ်ဢၼတ်ႉတၼႆႉၵေႃႈ ႁွင်ႉဝႃႈ ၵႃႇယႃႇၼုပသ်သၼႃႇ သတိပထၢၼ်ႇ၊ ၸိတ်ႉတႃႇၼုပသ်သၼႃႇ သတိပထၢၼ်ႇ။ ၼႆႉ ၼႂ်းၸိတ်ႉတႃႇၼုပသ်သၼႃႇ သတိပထၢၼ်ႇ ပိူၵ်ႇမၼ်းလႄႈသင် လွၼ်ႉမၼ်းလႄႈသင် ၸႂ်တီႈဢၼ် မိူဝ်ႈႁဝ်းဢမ်ႇပႆႇႁူႉၸၵ်းၸဵပ်း မိူဝ်ႈႁဝ်းဢမ်ႇပႆႇၸၢင်ႈႁပ်ႉၸဵပ်းတိူဝ်ႉ မၼ်းယင်းဢမ်ႇထိုင်ဢူၵ်းထိုင်ၸႂ်တိူဝ်ႉၼၼ်ႉ ႁူႉဝႃႈမၼ်းတေပိဝ် ၽူင်ႉပိဝ်ၵႂႃႇတၢင်းလင်တၢင်းၼႃႈ ၽူင်ႉပိဝ်ၵႂႃႇတၢင်းၼႆႉတၢင်းၼႃႈ ၵမ်းဝူၼ်ႉတၢင်းလင်ႁေ ၵမ်းဝူၼ်ႉတၢင်းၼႃႈႁေ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်ႁေ။ ဢၼ်တီႈႁဝ်းသွၼ်ၵၼ်မိူဝ်ႈၸဝ်ႉၼၼ်ႉၼႃႇ ၸႂ်တီႈမၼ်းဝူၼ်ႉၵေႃႈ ႁႂ်ႈႁူႉႁၼ်တၼ်းၸွမ်းၸႂ်တီႈမၼ်းဝူၼ်ႉ၊ မၼ်းဝူၼ်ႉတၢင်းလင်ၵေႃႈ ႁႂ်ႈႁူႉဝႃႈမၼ်းဝူၼ်ႉတၢင်းလင်၊ ဝူၼ်ႉတၢင်းၼႃႈၵေႃႈ ႁႂ်ႈမၼ်းႁူႉဝႃႈဝူၼ်ႉလွင်ႈတၢင်းၼႃႈ။ တီႈဢၼ်မၼ်းဝူၼ်ႉသင်လႃးလႃးၵေႃႈ ႁူႉဝႃႈမၼ်းဝူၼ်ႉသင်လႃးလႃး၊ တီႈဢၼ်မၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၵေႃႈ ႁူႉဝႃႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်။ ဝႃႈ ဢေႃႈ တီႈတႄႉၼႆႉ ႁဵတ်းသင်လႄႈပဵၼ်ၼႆ၊ ၵွပ်ႈပိူဝ်ႈဝႃႈ ၸႂ်ၼႆႉ ႁဝ်းဢမ်ႇထိင်းလႆႈ မၼ်းဢမ်ႇၸႂ်ႈၶွင်ႁဝ်းလႄႈ ၸင်ႇတေဝႃႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉ ယင်းတိုၵ်ႉဝႃႈပဵၼ်ပိူၵ်ႇမၼ်းၵူၺ်းၼင်ႇၵဝ်ႇ။ ပေႃးဢဝ်ၼႂ်းလွၼ်ႉမၼ်းဝႃႈလူးၼႆ မၼ်းပိုင်ႈဢိင်လိူဝ်သေ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ ပိူၼ်ႈႁွင်ႉဝႃႈ ၸႂ်ႁပ်ႉ ၸႂ်ႁပ်ႉၸဵပ်းၸိူဝ်းၼၼ်ႉ ၸႂ်ဝိၺ်ႇၺၢၼ်ႇၼၼ်ႉ ဢၼ်ၸဵပ်းၵႅၼ်ႇတွင်ႉတွတ်ႇၼႆႉ သၢၼ်ထိုင်တီႈဝႃႈ ဢလူဝ်း ၸႂ်ၵဝ်တေပုတ်းတေၶၢတ်ႇယဝ်ႉ တေတၢႆယဝ်ႉ ၶၢမ်ႇလႆႈယဝ်ႉ ၸဵပ်းပေႃးတၢၼ်ႇၼႆႉတၢၼ်ႇလိူဝ် ၼမ်ႉႁူၼမ်ႉတႃ ၸႂ်ပေႃးၶႂ်ႈၶၢတ်ႇပဵၼ်ၵမ်းပဵၼ်ၵမ်း မိူဝ်ႈၵွၼ်ႇၼႆႉ ပေႃးမၼ်းထိုင်ပွၵ်ႈၶၼ်ႈၼၼ်ႉၼႆ လူဝ်ႇႁတ်းၸုၼ်ႉဝႃႈ မၼ်းဢမ်ႇၸႂ်ႈၸႂ်ႁဝ်းဝႃႈ။ ပေႃးမၼ်းပဵၼ်ၸႂ်ႁဝ်းၵေႃႈ မၼ်းလူဝ်ႇ ယႃႇပေၸဵပ်း ႁဝ်းလူဝ်ႇသင်ႇမၼ်းလႆႈ။ ၸဵပ်းၵႅၼ်ႇတွင်ႉတွတ်ႇၼႆႉ သၢၼ်မၼ်းႁူႉၸဵပ်းၼၼ်ႉ မၼ်းဢမ်ႇၸႂ်ႈၸႂ်ႁဝ်းၼၼ်ႉၼႃႇ။ မၼ်းပဵၼ်သၽႃႇဝထၢတ်ႈလိၼ်ၼမ်ႉလူမ်းၾႆးၵူၺ်း။ ဢၼ်ၸဵပ်းၵႅၼ်ႇတွင်ႉတွတ်ႇၼႆႉ သၢၼ်ၼႆႉပဵၼ်ထၢတ်ႈလူမ်း၊ ဢၼ်မႆႈၵတ်းဢုၼ်ႇၼၢဝ်ၼႆႉပဵၼ်ထၢတ်ႈၾႆး၊ ဢၼ်ၼၵ်းဝဝ်ဢွၼ်ႇၶႅင်ၼႆႉပဵၼ်ထၢတ်ႈလိၼ်၊ ဢၼ်ၸူႉတုမ်ၸပ်းယၢႆႈၸိုမ်းယွတ်ႇၼႆႉပဵၼ်ထၢတ်ႈၼမ်ႉ၊ ပဵၼ်ထၢတ်ႈလိၼ်ၼမ်ႉလူမ်းၾႆးၵူၺ်း။ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ဢၼ်ႁဝ်းမေႃဝူၼ်ႉထတ်းသၢင်ၸိူင်ႉၼၼ် ၼႆႉႁွင်ႉဝႃႈ ၸိတ်ႉတႃႇၼုပတ်ႉသၼႃႇသတိပထၢၼ်ႇ။ ဢၼ်ဝူၼ်ႉၸိူင်ႉၼၼ်ၼႆႉ မၼ်းၵေႃႈၵိူတ်ႇၶိုၼ်ႈၼႂ်းမိူဝ်ႈလဵဝ် ၼႂ်းၵမ်းလဵဝ် ၼႂ်းၶၢဝ်းတၢင်း 1 ၸူဝ်ႈမူင်း ထိုင် 2 ၸူဝ်ႈမူင်းၼႆႉ မၼ်းၼိုင်ႈႁၼ်ၵမ်းလဵဝ်ဢႃႈ သွင်ပိူင် သၢမ်ပိူင် သီႇပိူင်ၼႆႉ။ ၵမ်းၼႆႉ ထိုင်တီႈမႃးဝေႇတၼႃႇ ဝေႇတၼႃႇၼုပတ်ႉသၼႃႇသတိပထၢၼ်ႇၼၼ်ႉၼႆႉၵေႃႈ ၸႅၵ်ႇၽႄဝႆႉသွင်ပုၼ်ႈၼင်ႇၵဝ်ႇ။ ပိူၵ်ႇမၼ်းၼႆႉ လွၼ်ႉမၼ်း ပိူၵ်ႇမၼ်းသမ်ႉပဵၼ်ႁိုဝ်။ မၢင်ပွၵ်ႈ မၢင်ၶိင်ႇ မၢင်ၶၢဝ်း မၢင်ယၢမ်းၵေႃႈ ပျေႃႇ မူၼ်ႈမူၼ်ႈသိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇ မၢင်ၶၢဝ်း မၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ၊ မၢင်ၽဝ်ႇ မၢင်ယၢမ်းၼႆႉၵေႃႈ တုၵ်ႉၶၵေႃႈလူႇလူႇ သုၶၵေႃႈလူႇလူႇ ႁွင်ႉဝႃႈ ဢုပဵၵ်ႉၶႃႇၼႃႇ။ ၼႆႉ မိူဝ်ႈဢမ်ႇပႆႇႁၼ်လွၼ်ႉမၼ်းၼႆႉ ပေႃးဝႃႈတူၺ်း လၢမ်းတူၺ်း ပိူၵ်ႇမၼ်းတႄႉတႄႉၵေႃႈ မၼ်းၵေႃႈႁူႉႁၼ်ပဵၼ်ပွၵ်ႈပဵၼ်ၵမ်း၊ ၵူၺ်းၵႃႈ မၼ်းထိုင်တီႈတုမ်ႉတိူဝ်ႉတၢင်းၼႂ်းလႆႈ၊ မၼ်းတိုၵ်ႉပဵၼ်ပိူၵ်ႇမၼ်းၵူၺ်း။ မိူဝ်ႈဢမ်ႇပႆႇႁၼ်ၸဵပ်း ပႆႇႁၼ်တုၵ်ႉၶတႄႉတႄႉၵေႃႈ ဢၼ်ၼႆႉႁဝ်းဝႃႈ ၼႂ်းဝေႇတၼႃႇၼုပတ်ႉသၼႃႇသတိပထၢၼ်ႇ။ ပေႃးဢဝ်ၼႂ်းပရမတ်ႉဝႃႈၼၼ်ႉၼႆ မၼ်းၸဵပ်းမွၵ်ႈၵႃႈႁိုဝ်လႃႇ ၸင်ႇတေဝႃႈပဵၼ်ဝေႇတၼႃႇၼုပတ်ႉသၼႃႇသတိပထၢၼ်ႇ ထိုင်တီႈပေႃးၵဝ်ၼၼ်ႉၼႃႇ။ ၵဝ်ၼႆႉၸဵပ်းၼႃႇ၊ ၵဝ်ၼႆႉၶၢၼ်ၸႂ်ၼႃႇ၊ ၵဝ်ၼႆႉၼႃႇၼႃႇ၊ ပိူၼ်ႈတႄႉဢမ်ႇၸဵပ်းမိူၼ်ၵဝ်၊ မီးၵဝ်ၵူၺ်းၸဵပ်းလိူဝ်ပိူၼ်ႈ။ ဝိၼ်ႇတၢင်းဢွၵ်ႇၵေႃႈၸဵပ်း၊ ဝိၼ်ႇတၢင်းတူၵ်းၵေႃႈၸဵပ်း၊ ဝိၼ်ႇတၢင်းႁွင်ႇၵေႃႈၸဵပ်း၊ ဝိၼ်ႇတၢင်းၸၢၼ်းၵေႃႈၸဵပ်း၊ ၼိုင်သၢႆႉၵေႃႈၸဵပ်း၊ ၼိုင်ၶႂႃၵေႃႈၸဵပ်း၊ ၵူမ်ႈမႃးတၢင်းၼႃႈၵေႃႈၸဵပ်း၊ ပိၼ်ႈၵႂႃႇတၢင်းလင်ၵေႃႈၸဵပ်း၊ ၸဵပ်းမွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉ။ သင်ဝႃႈၽြႃးပဵၼ်ၸဝ်ႈမႃးယူႇသွင်ႇၼႃႈၼႆႉ ယင်းၶႂ်ႈထဵင်ၵွၼ်ႇဝႃႈ ႁၢႆတႄႉဢမ်ႇႁၢႆတႄႉၵေႃႈဢမ်ႇႁူႉ။ ၽြႃးပဵၼ်ၸဝ်ႈႁေႃးဝႆႉၵေႃႈ လႅၼ်ႁဝ်းၵေႃႈဢမ်ႇႁူႉ။ ၸိူင်ႉၼႆၵေႃႈ ပေႃးမၼ်းထိုင်မွၵ်ႈၶၼ်ၼၼ်ႉမႃးဝႃႈ မၼ်းၸင်ႇတေႁၼ်ၵဝ်ၸဵပ်း ဢၼ်ဝႃႈၼၼ်ႉ။ တြႃးၼၼ်ႉၵေႃႈ ၸႂ်ႈတႄႉဢမ်ႇၸႂ်ႈတႄႉၵေႃႈဢမ်ႇႁူႉ၊ ၶႂ်ႈထဵင်ၽြႃးတြႃးသင်ႇၶႃႇဝႃႈ မိူဝ်ႈၼၼ်ႉ။ ၸဵပ်းထိုင်မွၵ်ႈၶၼ်ၼၼ်ႉၵၼ်ဝႃႈ။ ဢၼ်ၼႆႉႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇသတိပထၢၼ်ႇ။ ၼႂ်းဝေႇတၼႃႇၼုပတ်ႉသၼႃႇသတိပထၢၼ်ႇ ဢၼ်ႁဝ်းၽိုၵ်းၵၼ်ၵူႈဝၼ်းဝၼ်းၼၼ်ႉ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ ၼၼ်ႉၼႃႇ ပဵၼ်ဝေႇတၼႃႇၼုပတ်ႉသၼႃႇသတိပထၢၼ်ႇ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ႁၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ႁူႉဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ဢၼ်ၼႆႉပဵၼ်ဝေႇတၼႃႇၼုပတ်ႉသၼႃႇသတိပထၢၼ်ႇ။ ၵမ်းၼႆႉ ထမ်ႇမႃႇၼုပတ်ႉသၼႃႇသတိပထၢၼ်ႇၼႆႉၵေႃႈ ၸႅၵ်ႇၽႄဝႆႉသၢမ်ဢၼ်ၼင်ႇၵဝ်ႇ။ ၸႅၵ်ႇၽႄဝႆႉသၢမ်ဢၼ်ၸိူင်ႉႁိုဝ်ၼႆ ပိူၵ်ႇမၼ်းၼႆႉ လွၼ်ႉမၼ်းဝႃႈ ၸႅၵ်ႇဝႆႉသွင်ဢၼ်။ ဢၼ်ပိင်းယၢပ်ႇဢၼ်ၼိုင်ႈၵေႃႈ ပဵၼ်သၢမ်ဢၼ်။ ၵူၺ်းၵႃႈ ဢၼ်လၢႆးႁဵတ်းတႄႉတႄႉ မၼ်းပဵၼ်သွင်ဢၼ်။ ထမ်ႇမႃႇၼုပတ်ႉသၼႃႇသတိပထၢၼ်ႇၼၼ်ႉၼႆႉ မၼ်းႁုပ်ႈၸူးႁူဝ်ၼႃႇ။ ဢေႃႈ ဢၼ်တီႈႁဝ်းပူၼ်ႉမႃး တီႈဢၼ်ႁဝ်းဝူၼ်ႉထတ်းသၢင်ပူၼ်ႉမႃးၼႆႉ ႁဝ်းယၢမ်ႈဝူၼ်ႉမႃး မၼ်းဢမ်ႇၸႂ်ႈတူဝ်ႁဝ်းလူး ဢၼတ်ႉတ။ မၼ်းၵေႃႈတေ တၢၼ်ႇတေဝူၼ်ႉၼမ်ၵေႃႈ မၼ်းၵေႃႈဝူၼ်ႉၵႄႇ၊ တၢၼ်ႇတေဝူၼ်ႉၵႄႇၵေႃႈ မၼ်းၵေႃႈဢမ်ႇဝူၼ်ႉပႅတ်ႈဢေႈ၊ တေႃႈတႄႉဝူၼ်ႉၼိုင်ႈပွၵ်ႈၼိုင်ႈၵမ်း မၼ်းၵေႃႈၶႅၼ်းမႃး။ ၸႂ်ၼၼ်ႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉလူးၼေႃႈ၊ ဢၼ်တီႈမၼ်းၵုမ်ႇၵႃႈၽူင်ႉၽူင်ႉပိဝ်ပိဝ် ၵႃႈဝႃႈၵႃႈပဵၼ်လူး။ တူဝ်ႁဝ်းၼႆႉၵေႃႈ ထဝ်ႈယဝ်ႉၵႄႇ ၵႄႇယဝ်ႉပဵၼ် ပဵၼ်ယဝ်ႉတေတၢႆ။ ၸႂ်ႁဝ်းၼၼ်ႉၼႆၵေႃႈ ၵုမ်းထိင်းလႆႈလူး။ ဢၼ်ဝေႇတၼႃႇ မၢင်ၽဝ်ႇမၢင်ပွၵ်ႈၵေႃႈပျေႃႇ မၢင်ၽဝ်ႇမၢင်ပွၵ်ႈၵေႃႈတုၵ်ႉၶ ပဵၼ်တႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ ၸင်ႇဝႃႈ ဢေႃႈ မၼ်းဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ မၼ်းဢမ်ႇၸႂ်ႈၸႂ်ၵဝ် ဢၼတ်ႉတ၊ မၼ်းဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ဢၼ်ၼႆႉပွင်ႇဝႃႈ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ မၼ်းလဵၼ်ႈလႄႇတီႈတူဝ်ၵေႃႈ ၸုၼ်ႉတူဝ်ပဵၼ်ဢၼတ်ႉတ၊ လဵၼ်ႈလႄႇတီႈၸႂ်ၵေႃႈ ၸုၼ်ႉၸႂ်ပဵၼ်ဢၼတ်ႉတ၊ လဵၼ်ႈလႄႇတီႈဝေႇတၼႃႇၵေႃႈ ၸုၼ်ႉဝေႇတၼႃႇၸဵပ်းၼၼ်ႉပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ ၵမ်းၼႆႉ ထမ်ႇမႃႇၼႆႉ ဢၼ်လိုၵ်ႉလိုၵ်ႉၼၼ်ႉ ၶႃၸဵပ်းၼႃႇ ဢႅဝ်ၶိုၼ်ႈၼႃႇ တွင်ႉၸဵပ်းၼႃႇ ၵူဝ်ၶႆႈၼႃႇ ၸႂ်ပေႃးတေၶၢတ်ႇဢႃႈ။ ၵဝ်ၼႆႉၸဵပ်းၼႃႇ မၼ်းၸဵပ်းထိုင်ဢူၵ်းထိုင်ၸႂ်တႄႉတႄႉၶႃႈ။ ပေႃးထိုင်ၼၼ်ႉမႃး ၶႃၸဵပ်းၼႆႉ ၶႃဢမ်ႇမီးၼႆႉၼႃႇ ၸဵပ်းၼႆႉ ပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ဢႅဝ်ၶိုၼ်ႈ ဢႅဝ်ဢမ်ႇမီး ဢၼ်ၶိုၼ်ႈၼႆႉ ပဵၼ်တုၵ်ႉၶ ဢုပ်ႉပိူင်ႇၽွင်းငမ်းလႆႈ ဢၼတ်ႉတ။ တွင်ႉၸဵပ်း တွင်ႉဢမ်ႇမီး ၸဵပ်းၼႆႉ ပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ႁူဝ်ၶိုၼ်ႈ ႁူဝ်ၶႆႈ ႁူဝ်ဢမ်ႇမီး ဢၼ်ၶိုၼ်ႈၶႆႈၼႆႉ ပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ၸႂ်တေပုတ်းတေၶၢတ်ႇဢႃႈ ၸႂ်ၼႆႉဢမ်ႇမီး ဢၼ်တေပုတ်းတေၶၢတ်ႇၼႆႉ ပဵၼ်တုၵ်ႉၶ ဝႃႈဢမ်ႇလႆႈ ဢၼတ်ႉတ။ ၵဝ်ၸဵပ်း ၵဝ်သႅပ်ႇ ၵဝ်ၼႆႉမၼ်းဢမ်ႇမီး ၸဵပ်းၼႆႉ ပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ၽုၵ်ႇၸူႉႁူဝ်ၵေႃႈ ပွင်ႇဝႃႈ မၼ်းၶႂ်ႈလဵၼ်ႈလႄႇၵႂႃႇတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ မၼ်းလဵၼ်ႈလႄႇမႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ မၼ်းလဵၼ်ႈလႄႇမႃးယူႇတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉ ထိုင်တီႈႁူႉတႅပ်းတတ်းသိၼ်ၸႂ်လႆႈယဝ်ႉၼႆၵေႃႈ ႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ မိူၼ်လၢႆးႁဝ်းႁဵတ်းယူႇ ၽွင်းယၢမ်းလဵဝ်ၵေႃႈ မၼ်းပဵၼ် ပိူၼ်ႈႁွင်ႉဝႃႈ မႁႃႇသတိပထၢၼ်ႇသီႇဝႃႈ။ ၵွပ်ႈပိူဝ်ႈဝႃႈ မႁႃႇသတိပထၢၼ်ႇသီႇၼႆႉ မၼ်းပဵၼ်ပရမတ်ႉ မၼ်းယၵ်ႉထိုင်လွၼ်ႉထိုင်ၵႅၼ်ႇမၼ်း ထိုင်တီႈဢၼ်မၼ်းပဵၼ်လႆႈတႄႉ ႁူႉလႆႈတႄႉ ထူပ်းလႆႈတႄႉ ပဵၼ်ႁိုဝ်ၵေႃႈ ႁဝ်းၵေႃႈႁူႉ ႁဝ်းၵေႃႈႁၼ် ႁဝ်းၵေႃႈထူပ်းလႆႈတႄႉ။ မၼ်းပဵၼ်တီႈဢၼ်သိူင်ႇလပ်ႉ မၼ်းပဵၼ်တီႈဢၼ်သိူင်ႇလပ်ႉသိမ်းသင် မၼ်းၸႂ်ႈမိူၼ်ၼင်ႇၵူၼ်းတႃမွတ်ႇ ၵႂႃႇငူမ်းၸၢင်ႉၼၼ်ႉၼႃႇ။ ၸၢင်ႉၼႆႉပဵၼ်ႁိုဝ်ဝႆႉၼႆ ပေႃးၵႂႃႇငူမ်းႁၢင်မၼ်း မၼ်းၶႂ်ႈမိူၼ်ယူးဝႆႉ။ ပေႃးၵႂႃႇတိုတ်ႉဢဝ်ၶူၼ်မၼ်း ၶူၼ်ၶႂ်ႈၼမ်ဝႆႉ။ ၸိူင်ႉၼႆ ပေႃးၵႂႃႇယၢပ်ႇၺႃးငႃးမၼ်းၼႆ သမ်ႉမၼ်းမိူၼ်ၼင်ႇ ဢွႆႈဝႆႉ။ ပေႃးၵႂႃႇယၢပ်ႇႁူမၼ်း သမ်ႉမိူၼ်ဝီး။ ပေႃးၵႂႃႇယၢပ်ႇဢဝ်ငူင်းမၼ်း မၼ်းသမ်ႉယၢဝ်းဝႆႉ။ ၸိူင်ႉၼႆ မၼ်းလၢမ်းၵႂႃႇၼၼ်ႉၼႃႇ မိူၼ်ၼင်ႇ ၵူၼ်းတႃမွတ်ႇၼႆႉ ငူမ်းၸၢင်ႉဝႃႈ။ ၸၢင်ႉၼႆႉ မိူၼ်ယူးၵေႃႈမီးဝႃႈ။ ၸၢင်ႉၼႆႉ ၶူၼ်မၼ်းၼမ် ၼႆဝႃႈ။ ၸၢင်ႉၼႆႉ မၼ်းမိူၼ်ဢွႆႈ မိူၼ်မူးဝႆႉ ၼႆဝႃႈ။ ၸိူင်ႉၼႆၵေႃႈ ႁဝ်းဝႃႈ ပေႃးမႃးယၢပ်ႇတူၺ်းငူင်းမၼ်း သမ်ႉမိူၼ်ငူးၼႆ။ ပေႃးဝႃႈမႃးယၢပ်ႇတူၺ်းငႃးမၼ်းၼႆႉ သမ်ႉမိူၼ်ၼင်ႇဢွႆႈ မၼ်းလဝ်းမၼ်းလိူမ်ဝႆႉၼႆ။ မၼ်းပဵၼ်ၸိူင်ႉၼၼ်ၼႃႇ မိူၼ်ၼင်ႇၵူၼ်းတႃမွတ်ႇငူမ်းၸၢင်ႉ ၸႂ်ႈလူး။ ဢၼ်ၼႆႉ ႁဝ်းလႆႈထူပ်းၵၼ်ၵူႈၵေႃႉ တီႈႁဝ်းဝႃႈၼႆႉ မၼ်းၸင်ႇတေဝႃႈပဵၼ် မႁႃႇသတိပထၢၼ်ႇသီႇ။ ၼင်ႈၵမ်းလဵဝ်ၵေႃႈ မၼ်းတိုၼ်းႁၼ်တင်းသီႇပိူင် မႁႃႇသတိပထၢၼ်ႇသီႇ ယဝ်ႉၵေႃႈ ၶဝ်ႈၶိုၼ်ႈၸိုဝ်ႈဝႃႈပဵၼ် ဝိပသ်သၼႃႇၺၢၼ်ႇ ဢဝ်ၺၢၼ်ႇပိင်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၵိုၵ်းၸွမ်းႁဵတ်းၵၢၼ်ယူႇသေႇသေႇ။ မၼ်းမႃးလွၵ်းလႂ်လၢႆးလႂ်ၵေႃႈ သွင်ဢၼ်ၼႆႉ ၶဝ်ႈၵႂႃႇၸူးလႄႈ ႁၼ်ဝူၼ်ႉ ဝူၼ်ႉႁၼ် ဝူၼ်ႉႁၼ် ႁၼ်ဝူၼ်ႉ ဢၼ်ၼႆႉ မၼ်းၵိုၵ်းၸွမ်းယူႇ မႁႃႇသတိပထၢၼ်ႇၼႆႉ။ ဢၼ်ၼႆႉ ပိူၼ်ႈၸင်ႇႁွင်ႉဝႃႈ မႁႃႇသတိပထၢၼ်ႇသီႇ။ မၼ်းၶႂ်ႈမႃးလွၵ်းလႂ်လၢႆးလႂ်ၵေႃႈ ႁူႉႁၼ်တၼ်းၸွမ်းမၼ်း၊ မၼ်းပဵၼ်ပိူၵ်ႇၵေႃႈ ႁူႉဝႃႈမၼ်းပဵၼ်ပိူၵ်ႇ၊ မၼ်းပဵၼ်လွၼ်ႉၵေႃႈ ႁူႉဝႃႈမၼ်းပဵၼ်လွၼ်ႉ။ တီႈယဝ်ႉယဝ်ႉမၼ်းၵေႃႈ မၼ်းလူဝ်ႇဢဝ်လွၼ်ႉမၼ်းဢွၵ်ႇ ဢဝ်ငဝ်ႈမၼ်းဢွၵ်ႇ ဢဝ်ႁၢၵ်ႈမၼ်းဢွၵ်ႇ မၼ်းၸင်ႇတေယဝ်ႉပႅတ်ႈ။ ဢၼ်ၼႆႉၵေႃႈ ပိူဝ်ႈဝႃႈ မၼ်းတိုၼ်းႁၼ်လႆႈၵမ်းလႂ်ၵမ်းၼၼ်ႉ လူဝ်ႇၸႂ်ႉၶိင်ႇၶႃႈၶၢဝ်းယၢမ်းပဵၼ်ဝၼ်း လူဝ်ႇၸႂ်ႉၶိင်ႇၶႃႈၶၢဝ်းယၢမ်းပဵၼ်ဝူင်ႈ ၸႂ်ႈဝႃႈ တေၸႂ်ႉၶိင်ႇၶႃႈၶၢဝ်းယၢမ်းပဵၼ်လိူၼ်ပဵၼ်ပီ။ ပေႃးႁဝ်းၼင်ႈမိူဝ်ႈလႂ်ၵေႃႈ တိုၼ်းထူပ်းမိူဝ်ႈၼၼ်ႉ။ ဢၼ်ၼႆႉၵေႃႈ ႁဝ်းဝူၼ်ႉထတ်းသၢင်တူၺ်းဢႃႈ။ ဢဝ်တီႈတူဝ် ဢၼ်ဢမ်ႇၸႂ်ႈတူဝ်ၼၼ်ႉၵေႃႈလႆႈ၊ ဢဝ်တီႈၸႂ် ဢၼ်ဢမ်ႇၸႂ်ႈၸႂ်ၼၼ်ႉၵေႃႈလႆႈ၊ ဢဝ်တီႈၸဵပ်း ဢၼ်ဢမ်ႇၸႂ်ႈၸဵပ်းၼၼ်ႉၵေႃႈလႆႈ။ ဢဝ်တီႈလႂ်ၵေႃႈ မၼ်းပဵၼ်တြႃးၼင်ႇၵဝ်ႇ။ ႁဝ်းဢဝ်တီႈတူဝ် ဢမ်ႇၸႂ်ႈတူဝ်ၼႆၵေႃႈ မၼ်းတေတိုတ်ႉၸၼ်ၸႂ်လႄႈဝေႇတၼႃႇ ထမ်ႇမမႃးယူႇတီႈၼၼ်ႈ။ ဢဝ်တီႈၸႂ် ဢမ်ႇၸႂ်ႈၸႂ်ၼႆၵေႃႈ မၼ်းသမ်ႉၶိုၼ်းတေတိုတ်ႉဝေႇတၼႃႇ ထမ်ႇမ ၵႃႇယ မႃးယူႇတီႈၼၼ်ႈ။ ဢဝ်တီႈၸဵပ်း ဢၼ်ဢမ်ႇၸႂ်ႈၸဵပ်းၼၼ်ႉၼႆၵေႃႈ မၼ်းသမ်ႉတေၶိုၼ်းတိုတ်ႉ ၵႃႇယ ၸိတ်ႉတ ဝေႇတၼႃႇ မႃးတီႈၼၼ်ႈ။ ဢဝ်တီႈထမ်း ဢၼ်ဢမ်ႇၸႂ်ႈထမ်းၼၼ်ႉၼႆၵေႃႈ သမ်ႉတေတိုတ်ႉမႃးၼင်ႇၼၼ်ၼင်ႇၵဝ်ႇ။ ပိုင်ႈဢိင်ဢၼ်လႂ်ၵေႃႈ လႆႈယူႇၼင်ႇၵဝ်ႇ။ ၵွပ်ႈပိူဝ်ႈၸႂ်ႁဝ်းၼႆႉ မၼ်းလဵၼ်ႈလႄႇၵႂႃႇၵူႈၽၢႆႇၼႃႇ။ ပေႃးၵႂႃႇႁိူၼ်းလင်ၼႆႉယဝ်ႉ ဢိမ်ႇ သမ်ႉၶၢႆႉႁိူၼ်းလင်ၼႃႈ တိၵ်းတိၵ်းၼႃႇ။ မၼ်းပဵၼ်ၽိင်ႈထုင်းမၼ်းၼၼ်ႉ။ ၶၢႆႉႁိူၼ်းလင်ၼႆႉ ၶၢႆႉႁိူၼ်းလင်ၼႃႈ ၶၢႆႉဢဝ်ၶၢႆႉထႅင်ႈ တိၵ်းတိၵ်းၼၼ်ႉၼႃႇ။ ယူႇၵႃႈႁိုဝ် ဢိမ်ႇဢဝ်လူး။ ယင်းပႆႇယူႇႁူႉလွင်ႈႁူႉလၢႆးတိူဝ်ႉ ပဵၼ်ႁိုဝ်တႄႉတႄႉ ပႆႇႁူႉတိူဝ်ႉ။ တေႃႇတေႁူႉမႃးၼႆႉ ပေႃးဢိမ်ႇဢဝ် သမ်ႉပေႃးလူဝ်ႇၶၢႆႉထႅင်ႈလင်ၼိုင်ႈ၊ ထႅင်ႈလင်ၼိုင်ႈ ယင်းပႆႇယဝ်ႉတိူဝ်ႉ သမ်ႉပေႃးလူဝ်ႇၶၢႆႉၵႂႃႇထႅင်ႈလင်ၼိုင်ႈ၊ လင်ၼိုင်ႈ ပႆႇယဝ်ႉ သမ်ႉလူဝ်ႇၶၢႆႉထႅင်ႈလင်ၼိုင်ႈ။ ႁဵတ်းၸိူင်ႉၼႆ တိၵ်းတိၵ်းၼႃႇ။ ၸင်ႇဝႃႈ ယူႇလင်လႂ်ၵေႃႈ ဢဝ်လင်ၼၼ်ႉ ႁႂ်ႈမၼ်းယဝ်ႉယဝ်ႉဢေႈ။ ပတ်ႉႁႂ်ႈမၼ်းၽဵဝ်ႈ မၼ်းၸိုၼ်ႈပွတ်ႇၶၢဝ်သႂ်မူတ်းမူတ်း၊ ယႃႇပေမၼ်းမီးလွင်ႈတၢင်း မီးၵၢၼ်ထႅင်ႈလင်လႂ်လင်ၼၼ်ႉၵေႃႈ ၸင်ႇဝႃႈ ဢၼ်တီႈလၢႆး တီႈႁဝ်းဝႃႈ သင်ႇသွၼ်ၵၼ်ၼၼ်ႉၼႆၵေႃႈ ၵပ်းၵၢႆႇလူၺ်ႈလွင်ႈ မႁႃႇသတိပထၢၼ်ႇသီႇ မၼ်းယူႇၼႂ်း ပေႃးထိပၵ်ႉၶိယ 37 ဢဝ်ဢၼ်လႂ်မႃးၶဝ်ႈၵေႃႈ မၼ်းတိုၼ်းပဵၼ်တြႃး ၼႂ်းပေႃးထိပၵ်ႉၶိယ 37 တွၼ်ႈၼႆႉ။ ဢဝ်တင်ႈတႄႇ သတိပထၢၼ်ႇသီႇ သမပထၢၼ်ႇသီႇ ဢိတ်ႉထိဝၢတ်ႇသီႇ ၽုတ်ႉၸင်ႇၵၸဵတ်းၼႆႉ ဢိၼ်ႇတရိယႃႇႁႃႈ ၽလႁႃႈ ဢရိယမၵ်ႉၵ မီးဢူင်းပႅတ်ႇၼၼ်ႉ ပေႃးမႃးႁုပ်ႈၸုမီးယူႇ ပေႃးထိပၵ်ႉၶိယ 37 ပိၵ်ႇထမ်းဢရိယၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇ။ ဢၼ်ၼႆႉၵေႃႈ ႁဝ်း တီႈဢၼ်ႁဝ်းႁေႃးၵၼ်ၼႆႉၵေႃႈ ႁဝ်းၵေႃႈတေဢမ်ႇဢွၵ်ႇပူၼ်ႉ ၼွၵ်ႈဢၼ်ၼႂ်း ပေႃးထိပၵ်ႉၶိယ 37 ၼင်ႇၵဝ်ႇ။ မၼ်းၵပ်းၵၢႆႇလူၺ်ႈ ၵႃႇယ ၸိတ်ႉတ ဝေႇတၼႃႇ ထမ်ႇမႃႇ။ ၼႂ်းသတိပထၢၼ်ႇသီႇၼႆႉ မၼ်းတိုၼ်းၵိုၵ်းၸွမ်းၵၢဝ်ႇၼႆႉၶႃႈ။ ႁဝ်းသမ်ႉဢဝ်လွင်ႈတၢင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢဝ်ဢရိယမၵ်ႉၵ ပႅတ်ႇပိူင်လႄႈ မႃးၵိုၵ်းၸွမ်း သတိပထၢၼ်ႇသီႇပိူင်။ ဢၼ်ၼႆႉမႃးၵိုၵ်းၸွမ်းၵၼ်။ လိူဝ်သေၼၼ်ႉ ဢဝ်သတိပထၢၼ်ႇသီႇပိူင် ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မႃးၵိုၵ်းယဝ်ႉ ဢမ်ႇၵႃးၼႆသမ်ႉ ဢဝ်ဢိၼ်ႇတရိယေႇ ထႅင်ႈႁႃႈပိူင် မႃးၵိုၵ်းၸွမ်းၼၼ်ႉၼႃႇ။ ပေႃးတေၸႅၵ်ႇၽေ ပေႃးတေသပ်းလႅင်းၼႄၼႆႉ မၼ်းယဝ်ႉၶိုၼ်းတီႈၼႆႈမူတ်းမူတ်း။ ဢၼ်တီႈႁဝ်းႁဵတ်း ၸင်ႇဝႃႈ ဢဝ်တီႈလၢႆးငၢႆႈငၢႆႈ တီႈဢၼ်ႁဝ်းပွင်ႇၸႂ်လီလီ တီႈဢၼ်ႁဵတ်းလႆႈငၢႆႈငၢႆႈ ၵူၺ်းၵႃႈ ႁဝ်းလူဝ်ႇမီးလွင်ႈတၢင်းယိူၼ်ႉၼႆႉ တူၺ်းၵႂႃႇ ပဵၼ်ႁိုဝ်ၵေႃႈယဝ်ႉ ၼႂ်းၶၢဝ်းတၢင်း တီႈဢၼ်ႁဝ်းသိုပ်ႇၶၢဝ်းတၢင်းၼႆႉ ၵဝ်တေဢမ်ႇၵိုတ်းၽၢႆႇသၢႆႉ ၵဝ်တေဢမ်ႇၵိုတ်းၽၢႆႇၶႂႃ ၵဝ်တေဢမ်ႇၸူမ်လူင်းတၢင်းတႂ်ႈ ၵဝ်တေဢမ်ႇၶၢင်ႉဝႆႉတၢင်းၼိူဝ် ၵဝ်တေလႆၵႂႃႇ ၼင်ႇႁိုဝ်လႄႈ မၼ်းတေပူၼ်ႉမႄႈၼမ်ႉလူင် တေဝႃႈၸွတ်ႇထိုင်ၼမ်ႉပၢင်ႇလၢႆႇၼႆႉ ပဵၼ်ႁိုဝ်ၵေႃႈယဝ်ႉ ၵဝ်တေမိူဝ်းတိၵ်းတိၵ်းဢႃႈ၊ ၵဝ်ဢမ်ႇထၢင်ႇႁႄႉတၢင်းသၢႆႉတၢင်းၶႂႃ၊ ၵဝ်ဢမ်ႇထၢင်ႇႁႄႉတၢင်းတႂ်ႈတၢင်းၼိူဝ်ဢႃႈ၊ တေၶိုၼ်းသိုပ်ႇမိူဝ်းတိၵ်းတိၵ်းဢႃႈ။ ၼင်ႇႁိုဝ်လႄႈ မၼ်းပေႃးတေၵႂႃႇႁွတ်ႈထိုင်ၼမ်ႉပၢင်ႇလၢႆႇၼၼ်ႉ။ ပေႃးမိူဝ်ႈလႂ်ႁွတ်ႈထိုင်ၼမ်ႉပၢင်ႇလၢႆႇယဝ်ႉၼႆၼႆႉ ဢၼ်ၶုၼ်ႇဢၼ်မူဝ်း ဢၼ်ပဵၼ်သဵတ်ႇပဵၼ်ယီႈယႃယိူၵ်ႉယၵ်ႉၼႆႉ မၼ်းတေႁၢႆမူတ်းဝႃႈ၊ မၼ်းတေၸိုၼ်ႈပွတ်ႇၶၢဝ်သႂ်ဢႃႈ။ ယင်းတိုၵ်ႉလူဝ်ႇၼမ်ဝႃႈ ၼိပ်ႉပၢၼ်ႇၼႆႉ မၼ်းပႆႇတဵမ်တိူဝ်ႉ။ ယႃႇပေၵူဝ်ဝႃႈမၼ်းတဵမ်၊ ၵမ်ႈၽွင်ႈတေထၢင်ႇဝႃႈ ပေႃးႁဝ်းမိူဝ်းမူတ်းၼႆ မၼ်းတေလူၼ်ႉၼႆယဝ်ႉ မီးတီႈယူႇယဝ်ႉၼႆ မၼ်းဢမ်ႇၸႂ်ႈဝႃႈ။ တိုၵ်ႉလူဝ်ႇၼမ်ၼႃႇဝႃႈ။ ၶတ်းၸႂ်လူး မၼ်းၵေႃႈတေပဵၼ်ႁဝ်းၼင်ႇၵဝ်ႇၵေႃႉၼိုင်ႈ။ သမ်ႉထၢင်ႇဝႃႈ ၼိပ်ႉပၢၼ်ႇၼႆႉ ပိူၼ်ႈၵူၼ်းပိူၼ်ႈၵႂႃႇၼမ်ဢဝ်လူး၊ ၵမ်းႁဝ်းမိူဝ်း ဢမ်ႇမီးတီႈယူႇၼႆ မၼ်းဢမ်ႇၸႂ်ႈဝႃႈ။ ၶႂ်ႈမိူဝ်းၵိုဝ်မိူဝ်း မၼ်းတိုၼ်းမေႃတဵမ်ႁေပွၵ်ႈဝႃႈ ၼိပ်ႉပၢၼ်ႇၼၼ်ႉ။ ယွၼ်ႉပိူဝ်ႈၼၼ်ၼႆၵေႃႈ ဢၼ်ႁဝ်းလႆႈမႃး ၵျၢင်ႉတိုဝ်းၵမ်ၼႆႉၼႆၵေႃႈ ဢၼ်လႂ်သေဢၼ်ၼႆ တီႈဢၼ်ႁဝ်းပွင်ႇၸႅင်ႈလႅင်းၸႂ်ၼၼ်ႉၼႆၵေႃႈ ဢဝ်ပဵၼ်ၶေႃႈသွၼ် တွၼ်ႈၸႂ်ႁဝ်း ႁႂ်ႈမီးႁႅင်းတူဝ်ႁႅင်းၸႂ် ႁႂ်ႈႁဝ်းမီးလွင်ႈတၢင်းၶတ်းၸႂ် ဢီႈလႄႈသိုပ်ႇၵႂႃႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်လွင်ႈတႄႉ မၼ်းမီးတႄႉလႄႈ ၸင်ႇတေဢဝ်မႃးႁေႃးမႃးလၢတ်ႈ ၼႆႉၼႃႇ။ ႁႂ်ႈလႄႈ ႁဝ်းပေႃးတေလႆႈ ပူၼ်ႉတုၵ်ႉၶ ထိုင်သုၶ တီႈၵတ်းယဵၼ်ၼၼ်ႉ ႁဝ်းတေလႆႈသၢမ်းသႃႇၵႂႃႇ ယူႇတီႈလႂ်သဝ်းတီႈလႂ်ၵေႃႈ ႁဝ်းတေလႆႈသၢမ်းသႃႇၵႂႃႇ ႁဝ်းတေလႆႈၵတ်းယဵၼ်သိူဝ်းသႃႇၵႂႃႇ။ ဢၼ်ၼႆႉမၼ်းပဵၼ်ၵိုင်ႇတၢၼ်ႇ ႁဝ်းလႆႈမႃးၵျၢင်ႉတိုဝ်းၵမ်ၵၼ်တႄႉတႄႉ။ ၵွပ်ႈပိူဝ်ႈၼၼ်ၼႆၵေႃႈ ဢဝ်ၺႃႇပီႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႆးၼႃႇ ယႃႇပေဝႃႈထိူင်းၼႃႇ။ တီႈဢၼ်ႁဝ်းႁၼ်ၼၼ်ႉၼႆၵေႃႈ ယႃႇပေႁၼ်လွၵ်ႇလွၵ်ႇလၢႆလၢႆၵူၺ်း။ တီႈဢၼ်ႁဝ်းဝူၼ်ႉၼၼ်ႉၼႆၵေႃႈ ယႃႇပေဝူၼ်ႉလွၵ်ႇလွၵ်ႇလၢႆလၢႆၵူၺ်း။ ဢၼ်ဝူၼ်ႉယူႇၼၼ်ႉၵေႃႈ ႁႂ်ႈမၼ်းႁၼ်၊ ဢၼ်ႁၼ်ယူႇၼၼ်ႉၵေႃႈ ႁႂ်ႈမၼ်းဝူၼ်ႉၸွမ်းတိၵ်းတိၵ်း။ ပေႃးပဵၼ်ၼၼ်ၼႆ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ သႃႇထု သႃႇထု သႃႇထု။